မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်း ၽႅၼ်ႇလိၼ်ဝႆ ပွၵ်ႈၵမ်းယႂ်ႇလူင် တီႈမိူင်းဝေႇၼေႇၸူၺ်ႇလႃးၶႃႈ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင် တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ ၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ ပွၵ်ႈၵမ်းယႂ်ႇ ၶႃႈလၢမ်းဝႃႈ တေမီးၵူၼ်းလူႉသဵင်ႈသၢႆၸႂ်ၼႆႉ 10,000 တေႃႇထိုင် 100,000 ၵေႃႉ ဝႃႈၸိူင်ႉၼႆဢေႃႈ။ တေလႆႈဝႃႈ ႁၢဝ်ႈႁႅင်းတီႈသုတ်း ၼႂ်းၶၢဝ်းတၢင်း 100 ပီ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 6 ပီ 2026 ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈ ပေႃးဝႃႈပဵၼ်တၢင်းပွတ်းတွၼ်ႈၼႆႉၶႃႈၼႃႇ မိူၼ်ၸိူင်ႉမိူဝ်ႈလဵဝ် တီႈၼိဝ်းယွၵ်ႉၼႆႉၵေႃႈ တိုၵ်ႉပဵၼ်ဝၼ်းထီႉ 24 တွၼ်ႈၵၢင်ၶမ်ႈ ႁဵတ်းၸိူင်ႉၼႆၼေႃႈ။ ဢေႃႈ ၸွမ်းၼင်ႇၶၢဝ်းယၢမ်းတီႈဝေႇၼေႇၸူၺ်ႇလႃးၼႆႉၶႃႈ ၵေႃႈတေလႆႈဝႃႈ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆႉၵူၺ်းၼႆႉၶႃႈ ၵေႃႈလႆႈၵိူတ်ႇၶိုၼ်ႈ ပိူင်ပဵၼ် ၽႅၼ်ႇလိၼ်ဝႆ ပွၵ်ႈၵမ်းယႂ်ႇ သွင်ၵမ်း တိတ်းၸပ်းၵၼ်။ မိူဝ်ႈတႄႇမၼ်းၼႆႉတႄႉၵေႃႈ မၼ်းဝႆတၢင်းႁႅင်းမၼ်းၼႆႉ 7.2 မႅၵ်ႉၼီႇၸုတ်ႉၶႃႈ။ ႁၢင်ႇၵႆၵၼ်တင်း ဝဵင်းလူင်ၵႃႇရႃႇၵၢတ်ႉၼႆႉ ၵႂႃႇတၢင်းပွတ်းဝၼ်းတူၵ်း မွၵ်ႈ 160 ၵီႇလူဝ်ႇမႅတ်ႉၶႃႈ။ ၵူၺ်းၵႃႈဝႃႈ ၶၢဝ်းယၢမ်းၽၢၼ်ႇပူၼ်ႉမႃးၶႃႈၼႃႇ ဢမ်ႇထိုင် 1 မိၼိတ်ႉၼႆၶႃႈဢေႃႈ ၵေႃႈလႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ မႃးထႅင်ႈၵမ်းၼိုင်ႈ။ ဢၼ်ၼႆႉသမ်ႉ တၢင်းႁႅင်းမၼ်း 7.5 မႅၵ်ႉၼီႇၸုတ်ႉ ၸိူင်ႉၼႆဢေႃႈ။ တီႈၼႂ်းဝဵင်းလူင်ၵႃႇရႃႇၵၢတ်ႉၼၼ်ႉၼႆႉ လႆႈႁူႉဝႃႈ ႁိူၼ်းတိုၵ်းဝႃႈသင်ဝႃႈ ၸိူင်ႉၼႆၶႃႈၼႃႇ ၵူၼ်ႇပင်းလူင်းမႃး လၢႆတီႈလၢႆတၢင်းၼႆႉ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ်ၵေႃႈ လႆႈဢွၵ်ႇမႃးလၢတ်ႈဝႃႈ မိူဝ်ႈလဵဝ်ၼႆႉ လႆႈသူင်ႇၽူႈမီးပုၼ်ႈၽွၼ်းၼႆႉ ၶဝ်ႈၸွမ်းႁႃၸွႆႈထႅမ်ၵူၼ်းတီႈဢၼ် လွတ်ႈဢသၢၵ်ႈ ဢၼ်မီးဝႆႉယူႇတီႈတႂ်ႈ မိူၼ်ၸိူင်ႉဝႃႈ ႁိူၼ်းတိုၵ်းဝႃႈ ၵူၼ်ႇပင်းတဵင်သႂ်ႇဝႃႈ သင်ဝႃႈၸိူင်ႉၼႆ ၼင်ႇတႄႉတႄႉဝႃႈဝႃႈၼႆၶႃႈ။ ပွင်ႇဝႃႈ မိူဝ်ႈလဵဝ်ၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ တိုၵ်ႉဢွၼ်ၵၼ်ၸွႆႈၵၼ် ယူႇတိၵ်းတိၵ်း ႁဵတ်းၼႆၶႃႈ။ ပဵၼ်သမ်ႉဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ တၢင်းၾၢႆႇလူင်ပွင်ၸိုင်ႈ ၽူႈမီးပုၼ်ႈၽွၼ်းၶဝ် ဢမ်ႇပႆႇဢွၵ်ႇမႃးပိုၼ်ၽၢဝ်ႇ ပဵၼ်တၢင်းၵၢၼ်ၶႃႈၼေႃႈဝႃႈ တေၸၢင်ႈမီးၵူၼ်းလူႉသဵင်ႈၵႃႈႁိုဝ် မၢတ်ႇၸဵပ်းၵႃႈႁိုဝ်ဝႃႈ သင်ဝႃႈ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ဢၼ်ပဵၼ် USGS ၶႃႈ ပဵၼ်ႁွင်ႈၵၢၼ်လူင် ၾၢႆႇလိၼ်မိူင်းၼႃႇၼေႃႈ ဢမေႇရိၵၼ်ႇၼႆၶႃႈဢေႃႈ ၵေႃႈၶၢတ်ႈလၢမ်းဝႃႈ ၾၢႆႇပၵ်းတႃပႂ်ႉတူၺ်း ၽေးသၽႃႇဝ ၽေးၽႅၼ်ႇလိၼ်ဝႆဝႃႈ သင်ဝႃႈ ႁဵတ်းၸိူင်ႉၼႆၼႆၶႃႈၼႃႇ ၵေႃႈၶၢတ်ႈလၢမ်းဝႃႈ ၵူၼ်းလူႉသဵင်ႈသၢႆၸႂ်ၼႆႉၼႆႉ ၸၢင်ႈမီး 10,000 ထိုင် 100,000 ၵေႃႉလူးၵွၼ်ႇၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၽႅၼ်ႇလိၼ်ဝႆ ပွၵ်ႈၵမ်းၼႆႉၼႆႉ မၼ်းႁၢဝ်ႈႁႅင်း ပေႃးယဝ်ႉၵေႃႈ မၼ်းပဵၼ် ဝႆ လၢႆလၢႆပိုၼ်ႉတီႈ မိူၼ်ၸိူင်ႉဝႃႈ လႆႈႁပ်ႉၽွၼ်းတုမ်ႉယွၼ်ႈၼႆႉ ၵႂၢင်ႈၵႂၢင်ႈၶႂၢင်ၶႂၢင် ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်တႄႉၵေႃႈ လႆႈႁူႉဝႆႉၸိူင်ႉၼင်ႇၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈမၼ်းၼႆႉတႄႉၵေႃႈ တေမႃးဢပ်ႉတဵတ်ႉၼႄပၼ်ပီႈၼွင်ႉၶႃႈထႅင်ႈ ၸိူင်ႉၼင်ႇဝႃႈၶႃႈၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈတိုၵ်ႉၸွႆႈၵၼ်ယူႇတိၵ်းတိၵ်း ႁဵတ်းၼႆၶႃႈဢေႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းတီႈမိူင်းဝေႇၼေႇၸူၺ်ႇလႃးၼႆႉၶႃႈ မၼ်းပဵၼ်ၽႅၼ်ႇတီႈ လိၼ်မိူင်းဝၢၼ်ႈမိူင်း ဢၼ်တင်ႈဝႆႉယူႇတီႈႁွႆးတေႃႇ ဝူင်ႈၵၢင်ၽႅၼ်ႇပိူၵ်ႇလုမ်ႈၾႃႉ လႄႈတင်း ၶႄႇရိပ်ႉပီႇယၼ်ႇၼေႃႈ လႄႈတင်းၽႅၼ်ႇပိူၵ်ႇလုမ်ႈၾႃႉ ဢမေႇရိၵႃႇတႂ်ႈ ႁဵတ်းၸိူင်ႉၼႆဢေႃႈ။ မၼ်းပဵၼ်ပိုၼ်ႉတီႈဢၼ်ၵႆႉၵႆႉပဵၼ်ၽႅၼ်ႇလိၼ်ဝႆယူႇ ပေႃးဝႃႈပဵၼ်ၵေႃႈ မၼ်းသမ်ႉႁႅင်း ႁဵတ်းၸိူင်ႉၼႆၼႃႇ။ မိူဝ်ႈပူၼ်ႉမႃး မိူဝ်ႈၽွင်းပီ 1812 ၼၼ်ႉၵေႃႈ ယၢမ်ႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆမိူၼ်ၵၼ်။ မိူဝ်ႈၼၼ်ႉၼႆႉ မီးၵူၼ်းလူႉသဵင်ႈသၢႆၸႂ် 30,000 ၵေႃႉ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သပရင်းၼိဝ်း တၢင်ႇဝႆႉၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းၽေးသၽႃႇဝလူင်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈမိူင်း ဝေႇၼေႇၸူၺ်ႇလႃးၼႆႉ ၶဝ်ၵေႃႈႁူပ်ႉထူပ်းလွင်ႈၵပ်ႉၵိၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ႁဝ်းၶႃႈၵေႃႈၵႆႉလႆႈထွမ်ႇၶၢဝ်ႇငၢဝ်းၶဝ် မိူၼ်ၸိူင်ႉၼင်ႇဝႃႈ ဢမ်ႇဝႃႈတေပဵၼ်လွင်ႈၾၢႆႇတၢင်းၵၢၼ်မိူင်း ၾၢႆႇတၢင်းပၢႆးမၢၵ်ႈမီး ၾၢႆႇတၢင်းႁႅင်းထၢတ်ႈ ၾၢႆႇတၢင်းၾႆးၾႃႉ ဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇၼေႃႈ။ ၵမ်းၼႆႉသမ်ႉမႃးၺႃးၽေးၽႅၼ်ႇလိၼ်ဝႆလူင်ထႅင်ႈ ၸိူင်ႉၼႆႁေၼႆ ၵေႃႈပဵၼ်ၸႂ်ဢမ်ႇလီၸွမ်းၶႃႈၼေႃႈ။ ၽေးသၽႃႇဝလူင်ၼႆႉ တီႈလႂ်တၢင်းလႂ် ၽူႈလႂ်ၽႂ်ၺႃးၵေႃႈ မၼ်းဢမ်ႇသႃႇ ႁဵတ်းၸိူင်ႉၼႆၶႃႈၼႃႇ။ ၵမ်းၼႆႉမႃးတူၺ်းထႅင်ႈၶႃႈ မိူဝ်ႈၵႆႈဢွၼ်ႇဢိတ်းၼႆႉၵူၺ်း ၼင်ႇၵဝ်ႇ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆႁၢဝ်ႈႁႅင်း တၢင်းႁႅင်းမၼ်းၼႆႉ 6.9 ၶႃႈ။ ဢၼ်ၼႆႉသမ်ႉပဵၼ်တီႈႁိမ်းၾင်ႇပၢင်ႇလၢႆႇ တီႈၸႄႈတွၼ်ႈ ဢီႇဝႃႇတေႇ မိူင်းၸပၢၼ်ႇၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၼ်ၾၢင်ႉၵူၼ်းမိူင်း ႁႂ်ႈလႆႈသတိ aftershock မိူၼ်ၸိူင်ႉဝႃႈ ၽႅၼ်ႇလိၼ်ဝႆထႅင်ႈၵမ်းလိုၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ မိူၼ်ၼင်ႇဝႃႈ လူတ်ႉၾႆး မိူၼ်ၸိူင်ႉၼင်ႇ လူတ်ႉၾႆး ဝႃႈသင်ဝႃႈ ႁဵတ်းၸိူင်ႉၼႆ မၢင်တီႈမၢင်တွၼ်ႈၵေႃႈ လႆႈၵိုတ်းဝႆႉ ၸူဝ်ႈၵႅပ်ႉၸူဝ်ႈၶၢဝ်း ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈၽွၼ်းတုမ်ႉယွၼ်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆ ၸွင်ႇမၼ်းတိူဝ်ႉၶိုၵ်ႉပႃး ဢၼ်ပဵၼ်ႁူင်းၵၢၼ်ၾႆးၾႃႉၼိဝ်းၶလီးယႃး ဝႃႈသင်ဝႃႈ ၸိူင်ႉၼႆတႄႉၵေႃႈ ဢမ်ႇပႆႇႁူႉၼႆၼႃႇ ဢမ်ႇပႆႇႁူပ်ႉထူပ်းၼႆၶႃႈ။ ၼႆႉၵေႃႈ တိုၵ်ႉပဵၼ်မိူဝ်ႈၵႆႈဢွၼ်ႇဢိတ်းၼႆႉၵူၺ်း ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉၵေႃႈ မီးၼင်ႇၼႆၶႃႈၼေႃႈ။ ၵမ်းၼႆႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ ထွမ်ႇၵၼ်ယူႇ တီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ ပဵၼ်တွၼ်ႈၵၢင်ဝၼ်း တၢင်းပွတ်းတွၼ်ႈပီႈၼွင်ႉႁဝ်းၶႃႈၼေႃႈ ၵၢင်ဝၼ်းၵၢင်ၼႂ်လႃႈၸိူင်ႉၼႆၼႃႇ။ တၢင်းၶႃႈယူႇၼႆႉ ပဵၼ်ၵၢင်ၶိုၼ်း ပဵၼ်ၵၢင်ၶိုၼ်း ပဵၼ်ဝၼ်းထီႉ 24 ၸိူင်ႉၼႆၶႃႈဢေႃႈၼႃႇ။ မိူဝ်ႈၼႆႉၼွၼ်းလိုၵ်ႉၼႆၶႃႈ။ မႂ်ႇသုင်ၶႃႈ ႁပ်ႉထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ။ ဢူဝ်းႁူဝ်း မီးၵူၼ်းပၼ်မႃးသွင်ထွမ်ႇတေႃႇၽူႈယဝ်ႉၶႃႈၼေႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ႁၵ်ႉလူၼ်ႉၸႂ် ဢႃႇယုမီးၵႃႈႁိုဝ်ဝႃႈ။ ဢၼ်ၼႆႉ ႁၵ်ႉလူၼ်ႉၸႂ်ၼႆႉၼေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မၢဝ်ႇသူၺ်ႇပီႇ ဢွမ်ၶမ်းလၢင်းၶိူဝ်း ႁပ်ႉထွမ်ႇယူႇၶႃႈဢေႃႈဝႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈၼေႃႈ ပီႈၼွင်ႉႁဝ်းၶႃႈ တၢင်းလၢင်းၶိူဝ်းၼႆႉၶႃႈၼေႃႈ ထွမ်ႇၵၼ်ယူႇတီႈလႂ် တၢင်းလႂ်ဝၢၼ်ႈလႂ်ဝဵင်းလႂ် တွင်ႈတၵ်ႉၵၼ်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇ တႃႇသေႇၶႃႈၼႆၼေႃႈ။ လူမ်းလႅင်ႉလူင်သွင်ဢၼ်ၼၼ်ႉၼႆၼေႃႈ မႅၼ်ႈၶႄႇတင်းရတ်ႉသျႃးဝႃႈ ဢေႃႈၶႃႈ ဢေႃႈ ယဝ်ႉၵေႃႈ မိူဝ်ႈလဵဝ်ၼႆႉ တၢင်းပွတ်းတွၼ်ႈဢေးသျႃးႁဝ်းၼႆႉၶႃႈၼႃႇ မၼ်းမီးလူမ်းလႅင်ႉလူင်သွင်ဢၼ် ဢၼ်ၼႆႉၵေႃႈ ႁၼ်ထိုင်ဝႃႈပဵၼ်လွင်ႈယႂ်ႇၶႃႈ ဢေႃႈ ႁဝ်းၶႃႈ ပၵ်းတႃပႂ်ႉတူၺ်းၶႃႈၼေႃႈ ၵူၺ်းၵႃႈဝႃႈ ၸွင်ႇမၼ်းလီမႆႈၸႂ်ႁႅင်းႁႃႉ တႄႉ ဢမ်ႇပေႃးမႆႈၸႂ်ႁႅင်းၵေႃႈၶႃႈ တွၼ်ႈတႃႇတီႈမိူင်းတႆးႁဝ်းတႄႉၶႃႈၼႃႇ ဢေႃႈ မၼ်းတေၸၢင်ႈမီးၾူၼ်တူၵ်းၼၵ်းတူၵ်းၼမ် ႁဵတ်းၸိူင်ႉၼႆ ဢေႃႈ ၵေႃႈပဵၼ်တိုဝ်ႉတၢင်းလီၶႃႈၼေႃႈ ပီႈၼွင်ႉႁဝ်းၶဝ် ၸိူဝ်းဢၼ်လူဝ်ႇႁၢင်ႈႁႅၼ်းၼမ်ႉဝႆႉ ႁဵတ်းၸိူင်ႉၼႆပီၼႆႉၼႆႉ မၼ်းၸၢင်ႈပဵၼ်ပိူင်ပဵၼ် ဢႄႇလ်ၼီႇၺူဝ်ႇ ႁႅင်ႈလႅင်ႉၼၼ်ႉၶႃႈၼႃႇၼေႃႈ။ ၼမ်ႉဢမ်ႇၵုမ်ႇထူၼ်ႈပဵင်းပေႃးႁႃႉ သင်ႁႃႉ ႁဵတ်းၸိူင်ႉၼႆ။ မိူဝ်ႈဝႃႈမီးၼမ်ႉမီးႁၢင်ႈၼႆ ပေႃးဝႃႈႁဝ်းၶႃႈတွင်ႈတႃႇၼမ်ႉဝႆႉၼႆ မၼ်းၵေႃႈ တေၸွႆႈလူတ်းယွမ်းလႆႈ လွင်ႈတၢင်းယၢပ်ႇၽိုတ်ႇ မိူဝ်ႈၽွင်းၶၢဝ်းႁႅင်ႈလႅင်ႉမႃး ႁဵတ်းၸိူင်ႉၼႆၼေႃႈ။မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ လွင်ႈငိုၼ်းတူႉၼႆႉ ပုၼ်ႈၽွၼ်းမီးတီႈလူင်ပွင်ၸိုင်ႈမိူင်းယဝ်ႉ လူဝ်ႇၵူတ်ႇထတ်းပၼ်ၵူၼ်းမိူင်း ဢမ်ႇမီးဢႃႇၼႃႇသင် ဢမ်ႇႁူႉငိုၼ်းတူႉႁႃႉ ငိုၼ်းဢမ်ႇတူႉ ဢၼ်ၸႅတ်ႈမၼ်းၼႆၼေႃႈ။ ဢေႃႈၶႃႈ ၼႃႇ ပေႃးဝႃႈႁဝ်းၶႃႈမႃးထွမ်ႇတူၺ်း လွင်ႈငိုၼ်းတူႉၼႆႉၵေႃႈ ပဵၼ်လွင်ႈတီႈလီၾၢင်ႉတႄႉၼင်ႇၵဝ်ႇ ယဝ်ႉၵေႃႈလီၵူဝ်ပႃးၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းၶႃႈလႆႈငိုၼ်းတူႉမႃးၼႆ ႁဝ်းမီးဝႆႉငိုၼ်းတူႉၼႂ်းမိုဝ်းၼႆၶႃႈၼႃႇ ပေႃးဝႃႈႁဝ်းၵႂႃႇၸၢႆႇဢမ်ႇသင်ထုၵ်ႇ ႁဝ်းၵေႃႈၸၢင်ႈၺႃးဢဝ်တၢင်းၽိတ်းပႃးႁဵတ်းၼႆၶႃႈၼႆ။ ယဝ်ႉၵေႃႈ ပေႃးပိူၼ်ႈဝႃႈ ပေႃးႁူႉဝႃႈငိုၼ်းၼႆႉပဵၼ်ငိုၼ်းတူႉယဝ်ႉၼႆ ႁဝ်းဢမ်ႇၵႂႃႇတိူင်ႇလၢတ်ႈၼႆၵေႃႈ သမ်ႉၸၢင်ႈၺႃးဢဝ်တၢင်းၽိတ်းပႃးထႅင်ႈႁဵတ်းၼႆၶႃႈၼႆၼႃႇ။ၸွမ်းၼင်ႇပၵ်းပိူင်တီႈၼႂ်းမိူင်းထႆးတႄႉ ႁဵတ်းၼႆၼေႃႈ။ မႃးထႅင်ႈၶႃႈ ႁူမ်ၸူမ်းၸွမ်းတႄႉၶႃႈဝႃႈ မႂ်ႇသုင်ၶႃႈ ယုၵ်ႉယွင်ႈမၼ်းၸၢႆးတႄႉတႄႉၼႆၶႃႈဝႃႈ။ ၸႂ်ႈယဝ်ႉၶႃႈၼေႃႈ ၸၢႆးၸၢမ်ႇထုၼ်းၼႆႉ တေလႆႈဝႃႈပဵၼ်ၵူၼ်းၼုမ်ႇတႆး ဢၼ်လီယုၵ်ႉယွင်ႈၶႃႈ။ မၼ်းၸၢႆးၼႆႉ ပဵၼ်ၵူၼ်းတီႈမီးလွင်ႈသုင်ႇၵဵဝ်ႇၶီႇလူတ်ႉၶိူင်ႈလူင် ယဝ်ႉၵေႃႈပဵၼ်ၵူၼ်းတီႈမီးၼမ်ႉၵတ်ႉတၢင်းၶႅၼ်ႇ ယဝ်ႉၵေႃႈပဵၼ်ၵူၼ်းတီႈဢၼ်မီးၸႂ်ႁၵ်ႉၼိူဝ်ၸိူဝ်ႉၶိူဝ်းၼႆႉ ဢၼ်ၼႆႉလီႁူမ်ၸူမ်းတႄႉၶႃႈၼေႃႈ။ တီႈၼႂ်းပၢၵ်ႇၼၼ်ႉၼႆႉ မၼ်းၸၢႆးၵေႃႈလၢတ်ႈၵႂၢမ်းတႆးဝႃႈသင်ဝႃႈ ႁဵတ်းၸိူင်ႉၼႆ ယဝ်ႉမၼ်းၸၢႆးၵေႃႈလၢတ်ႈၶႃႈၼေႃႈဝႃႈ ၶႂ်ႈႁဵတ်းတွၼ်ႈတႃႇတႆးၶႃႈ ႁဵတ်းၼႆ။ ဢၼ်ၼႆႉပဵၼ်တူဝ်ယၢင်ႇတီႈလီၶႃႈၼေႃႈ ၵေႃႈပဵၼ်လွင်ႈတီႈလီ လီဢဝ်ၵုင်ႇမုၼ်တႄႉ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ ပီႈၼွင်ႉၶႃႈ မၢင်ၵေႃႉတေမီးၵႂၢမ်းထၢမ်ၶႃႈၼေႃႈဝႃႈ ႁဵတ်းသင်လႄႈ သၢႆမွၵ်ႇႁွမ်ၼႆႉ မၢင်ၵေႃႉၵေႃႈဢွၵ်ႇပၼ်ၶၢဝ်ႇယူႇ မၢင်ၵေႃႉၵေႃႈဢမ်ႇဢွၵ်ႇပၼ်ၶၢဝ်ႇၶႃႈလႃႇ မၢင်ၵေႃႉတေမီးၵႂၢမ်းထၢမ်ၸိူင်ႉၼႆၶႃႈၼေႃႈ။ ဢၼ်တႄႉမၼ်းယဝ်ႉၼႆႉ တွၼ်ႈတႃႇၶႃႈ သၢႆမွၵ်ႇႁွမ်ၼႆႉ လွင်ႈၵမ်ႉထႅမ်ပၼ်ႁႅင်းၵူၼ်းၼုမ်ႇၶႃႈၼေႃႈ ၶႃႈပၼ်ႁႅင်းၵူႈၵေႃႉၶႃႈ ယဝ်ႉၵေႃႈၶႃႈႁူမ်ၸူမ်းၼႃႇၶႃႈၼေႃႈ တီႈၵူၼ်းၼုမ်ႇႁဝ်းၶႃႈ လႆႈၼႄၼမ်ႉၵတ်ႉတၢင်းၶႅၼ်ႇဝႃႈသင်ဝႃႈၸိူင်ႉၼႆၼႆႉၶႃႈၼေႃႈ။ ၶႃႈႁဝ်းဢမ်ႇမီးလွင်ႈၸႅၵ်ႇၽႄဝႃႈ ပၼ်ႁႅင်းၵေႃႉၼၼ်ႉ ပၼ်ႁႅင်းၵေႃႉၼၼ်ႉဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ မၢင်ၵေႃႉၼႆႉ ၶႃႈဢမ်ႇႁူႉၶႃႈၼႃႇ ၶႃႈဢမ်ႇႁူႉၸွမ်းၼႆ ၶႃႈၵေႃႈဢမ်ႇလႆႈဢွၵ်ႇၶၢဝ်ႇပၼ် ပဵၼ်ဝႆႉႁဵတ်းၸိူင်ႉၼႆၵူၺ်း။ ၵွပ်ႈၼၼ်လႄႈ မိူဝ်ႈဝႃႈပီႈၼွင်ႉႁဝ်းၶဝ် ၵႂႃႇၶႅင်ႇ ၵႂႃႇတူင်ႉၼိုင်သင်သေဢမ်ႇဝႃႈ လုၵ်ႈလၢင်းလုၵ်ႈလၢၼ် ၵႂႃႇၶႅင်ႇၵႂႃႇႁၢင်ႈၼႆ သူင်ႇၶေႃႈမုၼ်းမႃးပၼ်ၶႃႈလႆႈၼႆၶႃႈၼေႃႈ။ ယွၼ်ႉဝႃႈ မၢင်မဵဝ်းမဵဝ်းၶႃႈ ၶႃႈၵေႃႈဢမ်ႇႁူႉၼေႃႈ ဢၼ်ၼႆႉၶႃႈ ယွမ်းႁပ်ႉၶႃႈၼႃႇ။ မၢင်ၵေႃႉၵေႃႈဝႃႈ ဢူဝ်း ပေႃးႁဝ်းသူင်ႇၵႂႃႇၼႆ ႁဝ်းဢၢႆၸိူင်ႉၼႆၼႃႇ။ ဢူဝ်း ဢမ်ႇတၢပ်ႈလူဝ်ႇဢၢႆၶႃႈ မၼ်းပဵၼ်ႁဝ်းႁႃးၼင်ႇၵၼ်ၵူၺ်းၼႆၶႃႈၼေႃႈ။ မီးႁၢင်ႈၵေႃႈ ဢုပ်ႇလၢတ်ႈၶႆႈၼႄၵၼ်ဝႃႈ သင်ဝႃႈႁဵတ်းၸိူင်ႉၼႆလႆႈ။ မိူဝ်ႈၼႆႉၶႃႈ တေၵႂႃႇၶႅင်ႇတီႈၼၼ်ႈတီႈၼႆႈၶႃႈ ၶႃႈၶႅင်ႇလႆႈတီႈၼၼ်ႈတီႈၼႆႈမႃးၶႃႈ ၼႆ လၢတ်ႈမႃးလႆႈၶႃႈၼႃႇ။ ဢေႃႈၶႃႈ မိူၼ်ၸိူင်ႉၼင်ႇၵူၼ်းၼုမ်ႇႁဝ်းမၢင်ၵေႃႉၶႃႈၼေႃႈ ၵႂႃႇတွႆႇမူၺ်းဝႃႈသင်ဝႃႈ ႁဵတ်းၸိူင်ႉၼႆ မၼ်းၵေႃႈမီးၼေႃႈ။ ၵူၺ်းၵႃႈ လွင်ႈၸိူင်ႉၼႆ မၢင်မဵဝ်းၶႃႈဢမ်ႇႁူႉ ယွၼ်ႉဝႃႈၶႃႈဢမ်ႇသူႈတူၺ်း။ ပေႃးဝႃႈပဵၼ်ၼၢင်းငၢမ်းၼႆတႄႉၵေႃႈ မၢင်ပွၵ်ႈႁဝ်းၵေႃႈတူၺ်းယူႇၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၶႅင်ႇၼၢင်းငၢမ်းၼႆတႄႉၵေႃႈ တူၺ်း ပေႃးတူၺ်းၵေႃႈႁူႉၼႆၵေႃႈ ဢွၵ်ႇပၼ်ၶၢဝ်ႇၵမ်းလဵဝ်ၼႆၶႃႈၼေႃႈ။ ပၢင်မၢင်ဢၼ် မၢင်ဢၼ်ၼႆႉ ၶႃႈၵေႃႈဢမ်ႇတူၺ်းၼႆ ၶႃႈၵေႃႈဢမ်ႇႁူႉႁဵတ်းၼႆၼေႃႈ။ ၵွပ်ႈၼၼ်လႄႈ ၽႂ်လႆႈသူႈလႆႈႁၢင်ႈၵေႃႈ ပွင်ႇလႅင်းမႃးလႆႈၶႃႈၼႃႇ ဢွၵ်ႇပၼ်ၶၢဝ်ႇၽွင်ႈ ၸွင်ႇၸိူင်ႉႁိုဝ်ၼႆႉၼေႃႈ ၼင်ႇႁိုဝ်တေၸၢင်ႈပဵၼ်လွင်ႈ ယုၵ်ႉယွင်ႈၵၼ်ၶႃႈၼေႃႈ ၵူၼ်းတင်းၼမ်ၵေႃႈတေလႆႈႁူမ်ၸူမ်းၸူမ်းၼၼ်ႉ ႁဵတ်းၸိူင်ႉၼႆၼႃႇ။ မႃးထႅင်ႈၶႃႈ မိူဝ်ႈပီ 1997 ၼၼ်ႉ ႁူဝ်ပၢင်ႇၵေႃႈၺႃးၼမ်ႉလူင်ၼႆႉၼေႃႈ ဢေႃႈ ဝႃႈၼၼ်ၼေႃႈ။ ဢေႃႈၶႃႈ ၵေႃႈမိူဝ်ႈလဵဝ်ၼႆႉ ၾူၼ်တေၸၢင်ႈတူၵ်းလၢႆလၢႆတီႈၼႆႉၶႃႈ ဢေႃႈ ၵေႃႈႁႂ်ႈလႆႈသတိၵၼ်ၼႆႉၶႃႈ။ လွင်ႈမိပ်ႇၼူတ်ႈၼႆႉၵေႃႈ ပဵၼ်လွင်ႈလီၾၢင်ႉ မႅၼ်ႈဢေႃႈ မိူၼ်ၸိူင်ႉၼင်ႇ မၢင်မုင်ႉမေႃႇႁေႃႁိူၼ်းၼႆႉၼေႃႈ တေမီးပေႃႈထဝ်ႈမႄႈၵႄႇၼႆႉ တေၸိူၵ်ႈႁႂ်ႈလုၵ်ႈဢွၼ်ႇၼႆႉၼူတ်ႈပၼ်ၼႆႉၼေႃႈ။ ပေႃးဝႃႈၼူတ်ႈ ၼူတ်ႈ ၼူတ်ႈယဝ်ႉၼႆ မၼ်းယၢမ်ႈပႅတ်ႈၶႃႈၼေႃႈ။ ပေႃးဝႃႈဢမ်ႇမီးလွင်ႈတၢင်းႁူႉ ၵဵဝ်ႇၵပ်းလွင်ႈၵၢၼ်ၼူတ်ႈ ဢမ်ႇသင်ထုၵ်ႇၵႂႃႇတိၵ်းၺႃး ဢဵၼ်ႁႃႈ သဵၼ်ႈလိူတ်ႈႁႃႈ လႄႈၸိူင်ႉၼႆ မၼ်းၸၢင်ႈပဵၼ်ၽေးဝႃႈ ဢၼ်ၼႆႉၵေႃႈလီၾၢင်ႉတႄႉၼႆၶႃႈၼႃႇ။ ပေႃးပဵၼ်လႆႈတႄႉၵေႃႈ ဢမ်ႇၼူတ်ႈၼႆႉလီၶႃႈဢေႃႈၼႃႇ။ ပေႃးမိူၼ်ၸိူင်ႉၼင်ႇဝႃႈ ဝၼ်းလႂ်တီႈႁဝ်းၶႃႈ ၵူၼ်းၵူၼ်းယွင်ႈယွင်ႈၼႆ ႁဝ်းၵေႃႈၵႂႃႇႁႃမေႃၼူတ်ႈ တီႈသႅင်ႇလၢၼ်ႉၼူတ်ႈလႄႈၸိူင်ႉၼႆၵေႃႈမီး ဢမ်ႇၸႂ်ႈႁႃႉ။ တီႈမိူင်းတႆးႁဝ်း မၢင်တီႈမၢင်တွၼ်ႈၵေႃႈ လႅပ်ႈတေမီးယူႇၶႃႈယဝ်ႉၼေႃႈ။ ပေႃးဝႃႈပဵၼ်မေႃၼူတ်ႈၶဝ်ၼႆတႄႉ ပိူၼ်ႈႁဵၼ်းမႃးၶႃႈၼေႃႈ ပိူၼ်ႈတေႁူႉဝႃႈ ၵိုင်ႇလီၼူတ်ႈတီႈလႂ် ဢမ်ႇၵိုင်ႇလီၼူတ်ႈတီႈလႂ် ႁဵတ်းၼႆၼေႃႈ။ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈမေႃၼူတ်ႈၼႆ မၢင်ၵေႃႉၼႆႉ တေထႆႇၶူဝ်ၼႃႇ ယဝ်ႉၵေႃႈ ၵိူဝ်ႉၶၢဝ်သႂ်ႇမေႃၶွမ်ႇမႅၼ်ႉၼႆၵေႃႈ တေမီးၼႆၶႃႈၼေႃႈ။ ဢၼ် ပေႃးဝႃႈမေႃၼူတ်ႈၼႆ တၢင်းပွတ်းတွၼ်ႈပီႈၼွင်ႉႁဝ်းၶဝ် မၼ်းၶႂ်ႈပွင်ႇၸိူင်ႉႁိုဝ်ၶႃႈတႄႉၵေႃႈ ဢမ်ႇႁူႉၼေႃႈ။ ၵူၺ်းၼႃႇ မၢင်တီႈမၢင်တွၼ်ႈၼႆႉ မၼ်းတေမီးၼူတ်ႈ ပေႃးဝႃႈပိူၼ်ႈၵူၼ်းၵူၼ်းယွင်ႈယွင်ႈၼႆ ပိူၼ်ႈၵႂႃႇၼူတ်ႈလႆႈၶႃႈၼႃႇ။ ၼၢင်းယိင်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ မၼ်းၵေႃႈမီးၼူတ်ႈလၢႆလၢႆမဵဝ်း ႁဵတ်းၸိူင်ႉၼႆ ၼူတ်ႈယႃႈယႃ ႁဵတ်းႁႂ်ႈၵူၼ်းၵူၼ်းယွင်ႈယွင်ႈ ၶူပ်းၶူပ်းၶိုၼ်ႈၶိုၼ်ႈ မၼ်းႁၢႆဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၼေႃႈ။ မႃးထႅင်ႈၶႃႈ ၶႄႇၼႆႉ ၵႂႃႇတီႈလႂ်ၵေႃႈ ၼႄၼမ်ႉၸႂ် တၢင်းႁဵတ်းတၢင်းသၢင်ႈ ဢမ်ႇလီၶဝ်ၵူၺ်းဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး တီႈၼၢင်းၶႄႇၵေႃႉၼိုင်ႈၶႃႈၼေႃႈ ၵေႃႈမီးလွင်ႈၽိတ်းထဵင်ၵၼ် တီႈမိူင်းၾရင်ႇသဵတ်ႈၼႆႉၶႃႈဝႃႈၼႆ။ ပေႃးယဝ်ႉၵေႃႈ ဢဝ်ၾူၼ်းၼႆႉမႃးၼႄႁဵဝ်ႇၵေႃႈ ၶျူဝ်းၼႄၸွမ်ပိဝ်ၵမ်းလဵဝ်ၼႄႇ ႁႃႉ တူၺ်းလႄႈၼႄႇ ႁဝ်းလႆႈပဵၼ်ၶႄႇၼႆႉၼႃႇ ၼႆၼႃႇ။ ၶၢဝ်ႇမၢင်ပွၵ်ႈမၢင်လႂ်ၼႆႉၵေႃႈ မၼ်းၵေႃႈမီးၸွတ်ႇမီးၸေးၼႃႇတႄႉ ၼင်ႇဝႃႈၼႆၶႃႈၼေႃႈ။ မႃးထႅင်ႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ တူင်ႉတၵ်ႉဢုပ်ႇဢူဝ်းၵၼ်ၼႆၶႃႈၼေႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ၵိုင်ႇလီဢုပ်ႇဢူဝ်းၵၼ်လီလီ ဢမ်ႇၵိုင်ႇလီၼွၵ်ႈၸႂ်ၵၼ်ၼႆဝႃႈ။ မႅၼ်ႈတႄႉၶႃႈၼေႃႈ မိူဝ်ႈဝႃးတီႈႁဝ်းၶႃႈထွမ်ႇၶၢဝ်ႇၵႂႃႇၶႃႈ ဢၼ်ၼၼ်ႉၵေႃႈ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ယဝ်ႉၼႆၶႃႈၼေႃႈ။ ၵေႃႉပဵၼ်ၽူဝ်တႄႉၵေႃႈ ဢမ်ႇၶႂ်ႈၼႃႈႁိူၼ်းတႅၵ်ႇၵႂႃႇ ႁႂ်ႈလႆႈႁၼ်ထိုင်ၼႃႈလုၵ်ႈလႄႈ ယႃႇပေၵႂႃႇဢုပ်ႇမၢဝ်ႇယဝ်ႉဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇၼေႃႈ။ ၵူၺ်းၵႃႈဝႃႈ ၵေႃႉပဵၼ်မေးသမ်ႉဢမ်ႇယွမ်းၼႆဝႃႈၼၼ် ထိုင်တီႈလႆႈႁဵတ်းၵႂႃႇၸိူင်ႉၼၼ်ၼႆၼေႃႈ။ ဢၼ်တႄႉမၼ်းၶႃႈၼႃႇ ပေႃးႁႂ်ႈလီၼႆႉ ၵူၼ်းၼႆႉၼေႃႈ ပေႃးဝႃႈမီးၼႃႈႁေႃတေႃႇႁိူၼ်းယဝ်ႉတႄႉ သိုဝ်ႈယူဝ်းတေႃႇၵၼ်ၼႆႉ မၼ်းလီၼေႃႈ။ ပေႃးဝႃႈသိုဝ်ႈယူဝ်းတေႃႇၵၼ်ၼႆႉ ၵၢၼ်ငၢၼ်းမၼ်းၵေႃႈၵႂႃႇလႆႈလီၼေႃႈ။ လွင်ႈၶူင်သၢင်ႈဝႃႈႁင်းဝႃႈ ႁဵတ်းၸိူင်ႉၼႆ မၼ်းၵေႃႈၵႂႃႇလႆႈလီ။ ၼႃႈႁိူၼ်းမူၼ်းၼႆႉ မၼ်းလီတေႃႇလွင်ႈၵၢၼ်ႁႃၵိၼ်လဵင်ႉတွင်ႉ တႃႇလုၵ်ႈလၢင်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ထွမ်ႇယူႇၵူႈဝၼ်း ထွမ်ႇယူႇတီႈၼႃးၵူင်းၶႃႈ။ ဢေႃႈၶႃႈ မႃးထႅင်ႈၶႃႈ တႆးႁဝ်းၼႆႉ ၵတ်ႉယူႇ ၸင်ႇဝႃႈပဵၼ် ႁဝ်းလူဝ်ႇယုၵ်ႉယွင်ႈၵၼ် ႁဝ်းလူဝ်ႇယုၵ်ႉယွင်ႈတႆးႁဝ်းဢႃႈ။ ဢူဝ်း မႅၼ်ႈတႄႉၶႃႈ။ ၸႂ်ႈဢေႃႈ ပီႈၼွင်ႉၶႃႈ ၸွင်ႇႁၼ်မႅၼ်ႈၵေႃႈဢမ်ႇႁူႉၼေႃႈ။ မၢင်ၵေႃႉၼႆႉၶႃႈၼႃႇ ပေႃးဝႃႈၶဝ်ဢွၵ်ႇမႃးလၢတ်ႈၼႆ ၶဝ်ၵေႃႈတေမႃးၶၢင်းၼေႃႈ။ ၶဝ်ၵေႃႈတေမႃးလၢတ်ႈဝႃႈ တႆးႁဝ်းၼႆႉ ဢၼ်ၼၼ်ႉၵေႃႈပဵၼ်ၼႆ ဢၼ်ၼႆႉၵေႃႈပဵၼ်ၼႆ ၵူၼ်းၼုမ်ႇၵေႃႈဢမ်ႇမိူၼ်ၸႂ်ဝႃႈသင်သင်ဝႃႈ ႁဵတ်းၼႆၼႃႇ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၼႃႇ မၢင်ၵေႃႉၶဝ်တေၸိူၵ်ႈမႃးဝႃႈၸိူင်ႉၼႆၼႃႇ။ ဢၼ်တႄႉတႄႉမၼ်းၼႆႉ ၵူၼ်းၼုမ်ႇႁဝ်း ဢၼ်ၵတ်ႉၶႅၼ်ႇၼႆႉ မီးတင်းၼမ်ဢႃႈၼေႃႈ။ ၵူၺ်းၼႃႇဝႃႈ ၵူၼ်းႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ၸိူဝ်းၶဝ်ၵေႃႈ တေႁၼ်ၵူၼ်းၼုမ်ႇတီႈ ဢမ်ႇပေႃးမီးတၢင်းၶတ်းၸႂ်ၵေႃႈ တေပဵၼ်လႆႈၼေႃႈ။ ၵွပ်ႈၼၼ်လႄႈ ၶဝ်ၵေႃႈမႃးလၢတ်ႈၸိူင်ႉၼႆၼႃႇ။ ၵူၼ်းႁဝ်းၶႃႈၼႆႉ တူဝ်ထူပ်းၸိူင်ႉႁိုဝ် ႁၼ်ၸိူင်ႉႁိုဝ်ၼႆ မၼ်းၵေႃႈတေလၢတ်ႈဢွၵ်ႇမႃးၸိူင်ႉၼၼ်။ မိူၼ်ၸိူင်ႉၶႃႈထူပ်းၸိူင်ႉႁိုဝ် ၶႃႈႁၼ်ၸိူင်ႉႁိုဝ်ၼႆ ၶႃႈၵေႃႈတေမႃးၶႆႈၼႄၸိူင်ႉၼၼ် ႁဵတ်းၼႆၼႃႇၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵူၼ်းၼုမ်ႇတႆးႁဝ်းၶႃႈၼႆႉ ၶႃႈလၢတ်ႈလႆႈဝႃႈ မၼ်းဢမ်ႇလႆႈၼႃႈလဵၵ်ႉၵူၺ်း။ ပီႈၼွင်ႉၶႃႈ ယႃႇပေတူၺ်းၵႆၶႃႈၼႃႇ၊ တူၺ်းၼႂ်းတူင်ႇဝူင်းၼၢင်းငၢမ်းလႄႈ၊ ၼႂ်းတူင်ႇဝူင်းၼၢင်းငၢမ်းၼႆႉၵေႃႈ တႆးႁဝ်းၼႆႉ ဢမ်ႇလႆႈၼႃႈလဵၵ်ႉလူး။ မိူၼ်ၸိူင်ႉၼင်ႇ မိတ်ႉသ်ၵရႅၼ်း မျၢၼ်ႇမႃႇ 2025 ၼႆႉၵေႃႈ ပဵၼ်ၼၢင်းယိင်းသၢဝ်တႆးၼႃႇ ဢမ်ႇၸႂ်ႈဢႃႈ၊ ပဵၼ်သၢဝ်ၼမ်ႉၶမ်းၼေႃႈ။ ယဝ်ႉၵေႃႈ ဢၼ်ပဵၼ် မိတ်ႉသ်ဝေႃး ထႆးလႅၼ်း မိူဝ်ႈလဵဝ်ၼႆႉၵေႃႈ ပဵၼ်ၼၢင်းယိင်းၸိူဝ်ႉသၢႆၶိူဝ်းတႆးၶႃႈၼေႃႈ။ ဢေႃႈ ပေႃးယဝ်ႉၵေႃႈ လုၵ်ႈဢွၼ်ႇတႆး တီႈၵႂႃႇၶိုၼ်ႈႁူင်းႁဵၼ်းႁေၵေႃႈ ၵႂႃႇၶႅင်ႇဢၼ်ၼၼ်ႉဢၼ်ၼႆႉသေၵေႃႈ လႆႈမႃးဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈမီးၶႃႈၼေႃႈ။ ယဝ်ႉၵေႃႈ မီးထႅင်ႈလၢႆလၢႆမဵဝ်းၶႃႈၼႃႇ တီႈဢၼ်ၵူၼ်းတႆးႁဝ်းၶႃႈၵတ်ႉၶႅၼ်ႇ။ ၵူၼ်းတႆးမၢင်ၵေႃႉၼႆႉ လၢတ်ႈလႆႈပဵၼ်လၢႆၽႃႇသႃႇၶႃႈၼႃႇ။ ဢမ်ႇဝႃႈတေပဵၼ်လွင်ႈၵႃႉ လွင်ႈၶၢႆ လွင်ႈၶူင် လွင်ႈသၢင်ႈ ဝႃႈသင်ဝႃႈၸိူင်ႉၼႆ ဢၼ်ၵတ်ႉၶႅၼ်ႇမၼ်းၵေႃႈမီးၼမ်ၼႃႇ ၼၼ်ႉဢေႃႈၶႃႈ။ ႁဝ်းၶႃႈၵေႃႈ လူဝ်ႇလႆႈမေႃယုၵ်ႉယွင်ႈၵၼ်ၼႆၶႃႈၼေႃႈ။ ၸဝ်ႈဢမ်ႇယွင်ႈၶွင်ၵႃႈႁႂ်ႈၼႆၼေႃႈ။ ႁဝ်းၶႃႈလူဝ်ႇယုၵ်ႉယွင်ႈၵၼ် ႁဵတ်းၸိူင်ႉၼႆၼႃႇ။ တူင်ႉတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၼေႃႈ။ ၵူၼ်းႁဝ်းၶႃႈၼႆႉ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ ႁဝ်းၶႃႈလူဝ်ႇႁၼ်မေႃ မၼ်း ၼႂ်းလုမ်ႈၾႃႉၼႆႉ ဢမ်ႇဝႃႈၵူၼ်းၶိူဝ်းလႂ်ၵေႃႈယဝ်ႉ မၼ်းၵေႃႈတေမီးတင်းၵူၼ်းလီ ယဝ်ႉၵေႃႈၵူၼ်းဢမ်ႇလီၼေႃႈ ၵူၼ်းၵတ်ႉၶႅၼ်ႇ ၵူၼ်းဢမ်ႇၵတ်ႉၶႅၼ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ၵၢၼ်တီႈႁဝ်းၶႃႈ မေႃႁၼ်ၵႃႈၶၼ်ၵၼ် ယဝ်ႉၵေႃႈမေႃဝႆႉၵႃႈၶၼ်ၵၼ်ၼႆ ၸိူင်ႉၼႆၼႆႉ မၼ်းလမ်ႇလွင်ႈၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ ဢလူၺ်း မၼ်းလၢတ်ႈၵေႃႈ သေႉ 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 ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၼႃႇ မၢင်ၵေႃႉၼႆႉ သမ်ႉဝႃႈ ၶႂ်ႈႁူၺ်းသူၼ်း ၶႂ်ႈႁူၺ်းသူၼ်းႁႂ်ႈပိူၼ်ႈမႃးဢွမ်ႇလွမ်ႈၽွမ်ႉၵၼ်ဝႃႈ ယဝ်ႉၵေႃႈ ၶႂ်ႈႁႂ်ႈပိူၼ်ႈမႃးၸွႆႈၵၢၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ ၶႂ်ႈႁႂ်ႈပဵၼ်ၼီႈပဵၼ်ၼႆဝႃႈၼႆ။ ပေႃးဝႃႈမႃးလၢတ်ႈၼႆ မၢင်ၵေႃႉၼႆႉ ၶဝ်တေဢမ်ႇႁၼ်ထိုင်ပၢႆးဢၼ်လီၵႃႈႁိုဝ် ၶဝ်တေဢဝ်လွင်ႈသေႉ လွင်ႈဢၼ်ဢမ်ႇလီဢႃႉ လွင်ႈဢၼ်ပဵၼ်ၼႅတ်ႉၵႃႇတိပ်ႉၼႆႉ ဢွၵ်ႇမႃးဢွၼ်တၢင်း ႁဵတ်းၸိူင်ႉၼႆ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈႁႃႉ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈၽူႈလႂ်ၽႂ်သေ ဝႃႈလႆႈငိၼ်းၸိူင်ႉၼၼ်ယဝ်ႉၼႆ ယႃႇဝႃႈပိူၼ်ႈတေၶႂ်ႈမႃးၶဝ်ႈၸမ်ၼေႃႈ ပိူၼ်ႈၵေႃႈႁိူဝ်ႉၼႃႇ ႁိူဝ်ႉၼႃႇ ႁဵတ်းၸိူင်ႉၼႆ ၽႂ်ၵေႃႈ မၼ်းၵေႃႈဢမ်ႇၶႂ်ႈၶဝ်ႈၸမ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ မၢင်တူဝ်ယၢင်ႇပိူင်တႅၵ်ႈမၼ်းၼႆ မၢင်ၵေႃႉတေဝႃႈ ၵူၼ်းၼုမ်ႇႁဝ်းၼႆႉဝႃႈ ၽၢတ်ႇယၢၼ်ဝၢၼ်ႈမိူင်းၵႂႃႇ ယဝ်ႉၵေႃႈ ၵူၼ်းၼုမ်ႇၼႆႉ ဢမ်ႇသူၼ်ၸႂ်ၵၢၼ်မိူင်းဝႃႈ ၵူၼ်းၼုမ်ႇၼႆႉ ဢမ်ႇသူၼ်ၸႂ်ၵၢၼ်ဢၼ်ၼႆႉဝႃႈ ၵူၼ်းၼုမ်ႇၼႆႉ ဢမ်ႇသူၼ်ၸႂ်ဢၼ်ၼၼ်ႉဢၼ်ၼႆႉဝႃႈၼႆ ၶဝ်ၵေႃႈတေဢဝ်ၶေႃႈၵႂၢမ်းၸိူင်ႉၼႆ မႃးလၢတ်ႈ မႃးလၢတ်ႈ မႃးလၢတ်ႈႁႂ်ႈၼႆႉ ၸွင်ႇယၢမ်ႈႁၼ်ၼႃႇ။ ဢၼ်တႄႉမၼ်းၼႆႉ ၵူၼ်းၼုမ်ႇဢၼ်တီႈသူၼ်ၸႂ်ဝႃႈ ႁၢင်ႈဝႃႈမီးတင်းၼမ်ၶႃႈလူးၼေႃႈ ၸွင်ႇမႅၼ်ႈၶႃႈ။ မၢင်ၵေႃႉၶဝ်ဢမ်ႇႁၼ်မႅၼ်ႈႁႃႉ ဢမ်ႇၼၼ်ၵေႃႈ တင်ႈၸႂ်ဢမ်ႇႁၼ်ႁႃႉ ၸိူင်ႉႁိုဝ်တႄႉ ၵူၼ်းႁူႉႁဵတ်းလႄႈၼေႃႈ။ မၢင်ၵေႃႉၼႆႉ ႁၼ်မႅၼ်ႈယူႇ ၵူၺ်းၵႃႈဝႃႈ တိုၼ်းၶႂ်ႈလၢတ်ႈ ဢၼ်ပဵၼ်ၼႅတ်ႉၵႃႇတိပ်ႉ ၶႂ်ႈလၢတ်ႈတီႈဢၼ်ႁဵတ်းႁႂ်ႈၸႂ်လီၶေႃးၶူမ် မိူၼ်ၸိူင်ႉဝႃႈ လီၶေႃးၶူမ်ၼႃႇ ႁဵတ်းၼႆႁိုဝ် ႁဝ်းၵေႃႈဢမ်ႇႁူႉလႆႈၶႃႈၼေႃႈ။ ၵူၺ်းၵႃႈ မၼ်းၵေႃႈပဵၼ်ပၢႆးဝူၼ်ႉၶွင်ပိူၼ်ႈၼေႃႈ။ ဢၼ်တီႈၶႃႈႁဝ်းႁၼ်တႄႉ ၵူၼ်းၼုမ်ႇႁဝ်းၶႃႈ ဢၼ်ၵတ်ႉၶႅၼ်ႇလႄႈ ၸိူင်ႉၼႆ မီးတင်းၼမ်တင်းလၢႆ။ ပေႃးယဝ်ႉၵေႃႈ ၵူၼ်းၼုမ်ႇဢၼ်တူင်ႉၼိုင် ႁဵတ်းသၢင်ႈဝႆႉယူႇ ၼႂ်းပိုၼ်ႉတီႈ ၼႂ်းမိူင်းတႆးႁဝ်းၶႃႈလႄႈ ၸိူင်ႉၼႆၵေႃႈ မီးလၢႆတီႈလၢႆတၢင်း လၢႆတီႈလၢႆတွၼ်ႈၶႃႈၼေႃႈ။ ၵမ်းၼၼ်ႉလႄႈ ၶႂ်ႈပၼ်ႁႅင်းဝႃႈ ပဵၼ်သမ်ႉဝႃႈ ပိူၼ်ႈတေႁၼ်ၵေႃႈယဝ်ႉ ဢမ်ႇႁၼ်ၵေႃႈယဝ်ႉၶႃႈၼေႃႈ လွင်ႈတီႈႁဝ်းၶႃႈၶူင်သၢင်ႈ ႁဝ်းႁဵတ်းယူႇၼႆႉၼႆ ပေႃးႁဝ်းဝူၼ်ႉဝႃႈ ဢၼ်ႁဝ်းႁဵတ်းၼႆႉ မၼ်းမီးၽွၼ်းလီတွၼ်ႈတႃႇတူဝ်ႁဝ်း တႃႇၼႃႈႁိူၼ်းႁဝ်းလႄႈ တႃႇၸိူဝ်ႉၶိူဝ်းႁဝ်းဢေႃႈၼႆ ႁဵတ်းၵႂႃႇတိၵ်းတိၵ်းၶႃႈလႃႈၼႃႇ။ မိူၼ်ၸိူင်ႉၼင်ႇ မၢင်ၵေႃႉၵေႃႈ တေတူင်ႉၼိုင်ၾၢႆႇလိၵ်ႈလၢႆး တူင်ႉၼိုင်ၾၢႆႇပၢႆးပိင်ႇၺႃႇ တူင်ႉၼိုင်ၾၢႆႇထႅၵ်ႉၼူဝ်ႇလူဝ်ႇၵျီႇ တူင်ႉၼိုင်ၾၢႆႇ IT တူင်ႉၼိုင်ၾၢႆႇၵၢၼ်ၵႃႉၵၢၼ်ၶၢႆ တူင်ႉၼိုင်ၾၢႆႇပၢႆးမၢၵ်ႈမီး တူင်ႉၼိုင်ၾၢႆႇၵၢၼ်ၸိူဝ်ႉၶိူဝ်းဝႃႈၼႆ တူင်ႉၼိုင်ၵႂႃႇၶႃႈ။ ပဵင်းပေႃးႁၢၼ်ႉၸႂ် ၽူမ်ႇၸႂ်ႁဝ်းၵေႃႈ ႁဵတ်းၵႂႃႇၶႃႈလႃႈ။ ပိူၼ်ႈတေႁၼ် ႁၼ်ၵေႃႈယဝ်ႉ ပိူၼ်ႈတေဢၢမ်း ဢၢမ်းၵေႃႈယဝ်ႉ ဝႆႉၵွၼ်ႇ ႁဝ်းႁဵတ်းယဝ်ႉ ႁဝ်းမီးတၢင်းသိုဝ်ႉၼႆၵေႃႈ ႁဵတ်းၵႂႃႇၶႃႈၼေႃႈ။ ၶႂ်ႈပၼ်ႁႅင်းၵူႈၵေႃႉၸိူင်ႉၼႆဢေႃႈ။ မႃးထႅင်ႈၶႃႈ ပေႃးပိူၼ်ႈလီတေႃႇၶဝ်တႄႉ ၵႆႉၸၢင်ႈပဵၼ်ၼၼ်ယဝ်ႉ မႂ်ႇသုင်ၶႃႈဝႃႈ။ လႄႈၵေႃႈ ပၼ်တၢင်းႁၼ်ထိုင်မႃး ၼၼ်ယဝ်ႉ ၵူၼ်းႁဝ်းၶႃႈၼႆႉ မၼ်းလူဝ်ႇလီတေႃႇလီၶႃႈၼေႃႈ။ မုင်ႉႁေႃႁိူၼ်းၼႆႉၵေႃႈ လမ်ႇလွင်ႈၶႃႈၼႃႇ။ ၶုၼ်သွႆႈသႅင်ဝႃႈ ဢေႃႈ ၶုၼ်သွႆႈသႅင် ၼၢင်းၸိူင်းၼၼ်ႉၵေႃႈ ႁၢင်ႈလီၼေႃႈ။ မိူဝ်ႈၵွၼ်ႇ မိူဝ်ႈဢွၼ်တၢင်းၼႆႉ မၼ်းၼၢင်းၼႆႉၵေႃႈ ၸိုဝ်ႈသဵင်လင်ၼေႃႈ။ ၶႃႈယုမ်ႇယမ်ဝႃႈ လၢႆလၢႆၵေႃႉ တေယၢမ်ႈတူၺ်းၸိူင်းမၼ်းယူႇ၊ ၶႃႈၵေႃႈယၢမ်ႈတူၺ်းၼႆၶႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ ၽဝၸၢတ်ႈပၢၼ်ၵေႃႈ ပဵၼ်ၵႂႃႇၸိူင်ႉၼၼ် ၸိူင်ႉႁဝ်းၶႃႈထွမ်ႇၵႂႃႇၼၼ်ႉယဝ်ႉၶႃႈ။ ၼၢင်းၸိူင်း ၸိုဝ်ႈသဵင်ယႂ်ႇၺႃး တူတ်ႈတၢမ်ႇၶွၵ်ႈ 2 ပီၼႆၶႃႈဝႃႈၼႆ။ ငဝ်ႈငႃႇမၼ်းတႄႉၵေႃႈ မၼ်းၵေႃႈပဵၼ်လွင်ႈငိုၼ်းလွင်ႈတွင်းၼၼ်ႉၼႃႇၼေႃႈ။ မႃးထႅင်ႈၶႃႈ ၵႆႉႁဵတ်းဢၼ်တူႉၼႆႉ ပဵၼ်ၽႂ်လႄႈ ပဵၼ်ၽႂ်ၶႃႈ ၵႆႉႁဵတ်းဢၼ်တူႉၼႆႉၼႆၼေႃႈ။ ဢေႃႈၶႃႈ တူင်ႉတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ မႃးထႅင်ႈၶႃႈ ၼမ်ႉၸႂ်ၶႄႇၼႆႉ မိူၼ်ဢၼ်ပိူၼ်ႈဝႃႈ ပေႃးပိူၼ်ႈၵိၼ်သမ်ႉဝႃႈပိူၼ်ႈႁိတ်ႉ ပေႃးၶဝ်ၵိၼ်သမ်ႉဝႃႈၶဝ်မၵ်ႉၼႆယဝ်ႉဢႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈၶႄႇၶႃႈၼေႃႈ။ ၶႄႇယူႇဝၢၼ်ႈထႆးဝႃႈ ယႃႇပေႁွင်ႉၶဝ်ဝႃႈ ၸိၼ်းထဝ်ႈဢႃႈ ယႃႇဢဝ်ၸိုဝ်ႈလူႉတင်းမူတ်းဝႃႈ ၽႂ်လႆႈၽိတ်းၵေႃႈ ဢဝ်ၽိတ်းၵေႃႉၼၼ်ႉလႄႈ ၼႆဝႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ၶတ်းၸႂ်ၶႃႈ ပၼ်ႁႅင်းယူႇၼႆၶႃႈဝႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ၸၢႆးၸၢမ်ႇထူၼ်းၶႃႈၼေႃႈ။ မႃးထႅင်ႈၶႃႈ ႁဵတ်းဝႆႉဢၵျၢင်ႉမၼ်းယဝ်ႉၵေႃႈ တေလႆႈႁပ်ႉဢၵျွင်းမၼ်း ဢိူဝ်ႈဝႃႈ။ ဢေႃႈ ႁဵတ်းဝႆႉဢၵျူဝ်းမၼ်းၵေႃႈ တေလႆႈႁပ်ႉဢၵျွင်းမၼ်း မႅၼ်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၵူၼ်းႁဝ်းၶႃႈၼႆႉ ႁဵတ်းၸိူင်ႉႁိုဝ်ၵေႃႈလႆႈၸိူင်ႉၼၼ်ၼႃႇ။ ပေႃးဝႃႈႁဝ်းၶႃႈပဵၼ်ၵူၼ်းၶတ်းၸႂ်ႁဵတ်းၵၢၼ်ၼႆ လွင်ႈဢွင်ႇမၢၼ်ၼႆႉ မၼ်းတိုၼ်းမီးၶႃႈၼႃႇ ၶႃႈဝူၼ်ႉဝႃႈ ၸွင်ႇဝႃႈၼၼ်ၶႃႈ။ ဢမ်ႇဝႃႈပီႈၼွင်ႉႁဝ်းၶဝ် တေႁဵတ်းၵၢၼ်ဢီႈသင်ၵေႃႈယဝ်ႉ ႁဵတ်းၵၢၼ်ၽုၵ်ႇသွမ်ႈၵေႃႈလႄႈသင် ႁဵတ်းၵၢၼ်ၵႃႉၶၢႆၵေႃႈလႄႈသင် ႁဵတ်းၵၢၼ်ၾၢႆႇပၢႆးပိင်ႇၺႃႇၵေႃႈလႄႈသင် ႁဵတ်းၵၢၼ်ၾၢႆႇၵၢၼ်ၶၢဝ်ႇ ၵၢၼ်ဢီႈသင်ၵေႃႈလႄႈသင်ၼႆၼေႃႈ။ ပေႃးဝႃႈႁဝ်းၶႃႈသႂ်ႇဢဵၼ်သႂ်ႇႁႅင်းတႄႉတႄႉ ၶတ်းၸႂ်တႄႉတႄႉၼႆၼႆႉ မၼ်းႁိူဝ်ႈႁိူင်းၶိုၼ်ႈယႂ်ႇၵေႃႈ ၶႃႈဝူၼ်ႉဝႃႈ မၼ်းတေမီးလွင်ႈၶိုပ်ႈၼႃႈယူႇ ၸွင်ႇမႅၼ်ႈၶႃႈ။ ၵွပ်ႈၼၼ်လႄႈ ၶႃႈတႄႉၵေႃႈ ၶႂ်ႈႁူၺ်းသူၼ်းဝႃႈ ၽူႈလႂ်ၽႂ်သေဢမ်ႇဝႃႈၶႃႈၼေႃႈ ႁဵတ်းသင်ဝႆႉယူႇၵေႃႈယဝ်ႉၼႆ ၵေႃႈၶတ်းၸႂ်ႁဵတ်းၵႂႃႇၶႃႈၼေႃႈ။ ပၼ်ႁႅင်းတူဝ်ၸဝ်ႈၵဝ်ႇ ၵေႃႈၶတ်းၸႂ်ႁဵတ်းၵႂႃႇ ယဝ်ႉၵေႃႈဝႆႉၵႃႈၶၼ်ၶၢဝ်းယၢမ်းၶႃႈၼေႃႈ။ ၵူႈဝၼ်းဝၼ်းၼႆႉ ၵူႈၸူဝ်ႈမူင်းၼႆႉ ႁဝ်းလူဝ်ႇဢဝ်မႃးၸႂ်ႉႁႂ်ႈမၼ်းပဵၼ်ၽွၼ်းလီၼႆၼေႃႈ။ တုင်းတၵ်ႉၵၼ်ဝႃႈလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ထွမ်ႇၵူႈတွၼ်ႈ ထွမ်ႇၵူႈႁူဝ်ယဝ်ႉၵူႈဝၼ်းၶႃႈ။ ဢူဝ်းႁူဝ်း လီတႄႉၶႃႈ ၼွင်ႉယိင်းႁဝ်း။ ဢၼ်ၼႆႉၵေႃႈလီၼႃႇၶႃႈၼႃႇ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇႁဝ်း တီႈဢၼ်ထွမ်ႇၶၢဝ်ႇထွမ်ႇငၢဝ်းၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ တီႈဢၼ်ႁပ်ႉထွမ်ႇၶၢဝ်ႇငၢဝ်းယူႇၵူႈဝၼ်းၼႆႉ လီတႄႉတႄႉၶႃႈၼေႃႈ 3700 ၼႆၶႃႈ။ မိူၼ်ၸိူင်ႉၼင်ႇ ပီႈပီႈႁဝ်းၶႃႈၼေႃႈ ယဝ်ႉၵေႃႈ လုင်းလုင်းပႃႈပႃႈႁဝ်း ပေႃႈထဝ်ႈမႄႈထဝ်ႈႁဝ်းလႄႈ ၸိူင်ႉၼႆ တီႈႁပ်ႉထွမ်ႇဝႃႈႁၢင်ႈဝႃႈၸိူင်ႉၼႆၼႆႉ လီတႄႉတႄႉၶႃႈ 3700 ၶႃႈ။ ၶႃႈႁဝ်းၼႆႉၵေႃႈ ပဵၼ်ဢၼ်ႁူမ်ၸူမ်းတႄႉတႄႉၶႃႈ။ မၢင်ၵေႃႉၼႆႉ တေဝႃႈ ဢူဝ်း ႁဝ်းၼႆႉ ဢမ်ႇၶႂ်ႈထွမ်ႇဝႃႈ ဢမ်ႇၶႂ်ႈႁပ်ႉႁူႉလွင်ႈၶၢဝ်ႇ ႁဝ်းသုၵ်ႉၸႂ်ဝႃႈ။ ယဝ်ႉၵေႃႈ မၢင်ၵေႃႉၼႆႉ ပၢႆဝႃႈ ႁဝ်းၼႆႉ ဢမ်ႇၶႂ်ႈပၼ်ပေႃႈမႄႈႁဝ်းထွမ်ႇ ၵူဝ်ပေႃႈမႄႈႁဝ်းသုၵ်ႉၸႂ်ဝႃႈ သင်ဝႃႈ ႁဵတ်းၸိူင်ႉၼႆၼေႃႈ။ ဢၼ်ၼႆႉၼႆႉၼႃႇ ၶႃႈႁဝ်းသၢႆမွၵ်ႇႁွမ် ၶႂ်ႈယွၼ်းလၢတ်ႈဝႃႈ မၢၵ်ႇႁူဝ်ၸႂ်ႁဝ်းၼႆႉ မၼ်းလူဝ်ႇလႆႈၵႅၼ်ႇၶႅင်ၶႃႈၼေႃႈ။ ႁဝ်း မၢၵ်ႇႁူဝ်ၸႂ်ႁဝ်းၼႆႉ မိူၼ်ၸိူင်ႉၼင်ႇ ပီႈပီႈၼွင်ႉၼွင်ႉႁဝ်း ပေႃႈထဝ်ႈမႄႈၵႄႇႁဝ်း တီႈထွမ်ႇၶႃႈၵူႈဝၼ်းၼႆႉ ႁဝ်းလႆႈထွမ်ႇ ႁဝ်းလႆႈဝူၼ်ႉၸွမ်းၼႆႉ မၼ်းႁဵတ်းႁႂ်ႈလိူတ်ႈလူမ်းႁဝ်းၵေႃႈလႄႈသင် ႁဵတ်းႁႂ်ႈဢွၵ်းဢေႃႁဝ်းၼႆႉ လႆႈဝူၼ်ႉၸွမ်းဢႃႈ မၼ်းႁဵတ်းၵၢၼ်ၶႃႈၼႃႇ။ ပေႃးဝႃႈမၼ်းႁဵတ်းၵၢၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ မၼ်းလီတေႃႇပႃးယူႇလီႁဝ်းၶႃႈထႅင်ႈလုၵ်ႈၵွၼ်ႇ လီတေႃႇပၢႆးဢွၵ်းဢေႃႁဝ်း ႁဵတ်းၸိူင်ႉၼႆပႃးထႅင်ႈလုၵ်ႈၵွၼ်ႇ။ ၵူၺ်းၵႃႈ ႁဝ်းထွမ်ႇယဝ်ႉၼႆ ထွမ်ႇႁေ ႁႂ်ႈႁဝ်းႁူႉၸိူင်ႉၼႆၵူၺ်းၼေႃႈ။ ထွမ်ႇဝၼ်းလႂ်ဝၼ်းၼၼ်ႉ မိူၼ်ၸိူင်ႉမိူဝ်ႈၼႆႉၵေႃႈ ပဵၼ်ၶၢဝ်ႇငၢဝ်းလွင်ႈၸိူင်ႉၼႆ ထႅင်ႈဝၼ်းမႃးၵေႃႈ ပဵၼ်ၶၢဝ်ႇငၢဝ်းလွင်ႈၸိူင်ႉၼႆ ႁဵတ်းၸိူင်ႉၼႆ ႁဝ်းယႃႇပေဢဝ်တူဝ်ႁဝ်းၶႃႈၼႆႉ ၵႂႃႇၸူမ်ယူႇၸွမ်း လွင်ႈဢၼ်တီႈပဵၼ်ၶၢဝ်ႇငၢဝ်း တီႈဢၼ်ႁဵတ်းႁႂ်ႈမွင်ႈၸႂ်ၼႃႇၼႆ ႁဝ်းယႃႇပေဢဝ်ၸႂ်ႁဝ်းၼႆႉ ၵႂႃႇၸူမ်ၸွမ်းၼၼ်ႉၶႃႈၼႃႇၼေႃႈ။ ႁဝ်းထွမ်ႇႁႂ်ႈႁဝ်းႁူႉ ႁႂ်ႈႁဝ်းႁူႉၸွမ်းငဝ်းလၢႆးၵူၺ်း မိူဝ်ႈလဵဝ်ၼႆႉ မိူင်းႁဝ်းပဵၼ်ႁိုဝ် ငဝ်းလၢႆးလုမ်ႈၾႃႉလူင်ၼႆႉ ပဵၼ်ႁိုဝ်ပဵၼ်ႁႃယဝ်ႉၼႆၼႆႉ ႁႂ်ႈႁဝ်းၶႃႈၸၢင်ႈႁူႉၶိုတ်းတၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼႆၼၼ်ႉၼႃႇၼေႃႈ။ ၵွပ်ႈၼၼ်ၼႃႇ ၶႂ်ႈတိုၵ်းသူၼ်းႁႂ်ႈၵူႈၵေႃႉ ဝႆႉၸႂ်ၵႅၼ်ႇၶႅင်ၶႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉၶဝ်လၢတ်ႈဝႃႈၸိူင်ႉၼႆၼႃႇ ၼႆဝႃႈ ဢၼ်ပၢင်တိုၵ်းပွတ်းဝၼ်းဢွၵ်ႇၵၢင်ၼႆႉ ႁဝ်းတႄႉဢမ်ႇၶႂ်ႈထွမ်ႇ ႁဝ်းထွမ်ႇႁဝ်းသုၵ်ႉၸႂ်ၼေႃႈ ၼွၼ်းလပ်း ဢလူဝ်း သူၸဝ်ႈ ဢလူဝ်း ယႃႇပေၵူဝ်ပေႃးၼၼ်ၼႆၶႃႈၼေႃႈ။ ယဝ်ႉၵေႃႈ ယႃႇပေႁူဝ်ၸႂ်ဢူၼ်ႈၼူၼ်းပေႃးၼၼ် ပေႉၸႂ်ပိူၼ်ႈ ပိူၼ်ႈမီးဝႆႉၼႂ်းဝွင်ႇၵႅပ်ႈႁေႃႇမုတ်ႉဢိၼ်းၶႃႈလူးၼႆၼေႃႈ။ ပေႉၸႂ်ၵူၼ်းႁေႃႈႁိူဝ်းၶဝ် ပေႉၸႂ်ၵူၼ်းဢၼ်ႁဵတ်းၵၢၼ်ၼိူဝ်ႁိူဝ်းၼႆႉ ႁိူဝ်းၼႆႉ ၶၢင်ႉၶမ်ဝႆႉၼႆႉ ပဵၼ်လၢႆသိပ်းလမ်းၼႆႉ ဢလူဝ်း ပိူၼ်ႈယူႇၼိူဝ်ႁိူဝ်းၼႆႉ။ ယဝ်ႉၵေႃႈ ပေႉၸႂ်ဢၼ်ၽူႈမီးပုၼ်ႈၽွၼ်းၶဝ် ၶီႇႁိူဝ်းဢွၼ်ႇႁိူဝ်းလူင်ႁေ လႅၼ်ႈၵႂႃႇလႅၼ်ႈမႃး တၢင်းပွတ်းတွၼ်ႈၸႄႈပူၼ်ႉဢိၼ်းလူးၼႆၼေႃႈ။ ၸွင်ႇမႅၼ်ႈၶႃႈ ႁဝ်းၼႆႉယူႇၵႆၵႆ ၵူၺ်းထွမ်ႇၶၢဝ်ႇၵူၺ်း မၼ်းလူဝ်ႇၵူဝ်ၶႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈၵေႃႈ လူဝ်ႇဝႆႉၸႂ်ၵႅၼ်ႇၶႅင်ၽွင်ႈၼႆၶႃႈၼေႃႈ။ ၼေႃႈ ၸွင်ႇမႅၼ်ႈၶႃႈႁိုဝ် ၵႅၼ်ႇၶႅင်မိူၼ်လဵၵ်းလူင်ၼႆႉ လူဝ်ႇဝႆႉႁူဝ်ၸႂ်ၵႅၼ်ႇၶႅင်ဢိတ်းၼႆၶႃႈ။ ပေႃးဝႃႈပိူၼ်ႈမႃးဢုပ်ႇမႃးလၢတ်ႈဢီႈသင်ပီႈၼွင်ႉႁဝ်း ပိူၼ်ႈမႃးလွၵ်ႇငိုတ်ႈပီႈၼွင်ႉႁဝ်းလႄႈ ၸိူင်ႉၼႆၵေႃႈ ယႃႇပေၵိုင်ႉၵၢင်ႉၵူဝ်ၶႃႈၼေႃႈ။ ႁဝ်းၶႃႈလူဝ်ႇဝႆႉၸႂ် ၼိမ်ၼိမ် ၸႂ်ယဵၼ်ယဵၼ် ယႃႇပေၵိုင်ႉၵၢင်ႉ ႁဝ်းၵေႃႈၵူဝ်ၼႃႇၵူဝ်ၼႃႇႁႄႉၼႆၼေႃႈ။ မၼ်းၸိူင်ႉၵူၼ်းမၼ်းလႅၼ်ၶဝ်ဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ ၼၢင်းယိင်းၽိတ်းဝႃႈ မီးၽူဝ်ယဝ်ႉ ၵႂႃႇလဵၼ်ႈၽူဝ် ၵႂႃႇယွၵ်ႇပိူၼ်ႈထႅင်ႈၼေႃႈ။ ၼႆၵေႃႈ ပၼ်တၢင်းႁၼ်ထိုင်မႃး ၼေႃႈ ပၼ်ႁႃၼႃႈႁိူၼ်း သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်။ ၽူဝ်ၵေႃႈ မိူဝ်ႈလဵဝ်ၼႆႉ ဢမ်ႇၸႂ်ႈဢႃႈ မေးၼႃႇ လူႉသဵင်ႈသၢႆၸႂ်ၵႂႃႇၼေႃႈ။ ၽူဝ်ၵေႃႈ သမ်ႉလႆႈၵႂႃႇယူႇၼႂ်းၶွၵ်ႈ လုၵ်ႈဢွၼ်ႇၼၼ်ႉ တေယူႇၸွမ်းၽႂ်ၼႃႇ ၼေႃႈ။ မၢင်ၵေႃႉ ပိူၼ်ႈၵေႃႈ ပၼ်တၢင်းႁၼ်ထိုင်မႃးဝႃႈ မေးၼႆႉ ဢမ်ႇၵိုင်ႇလီႁဵတ်း မေးၼႆႉ ဢမ်ႇၵိုင်ႇလီႁဵတ်း မႅၼ်ႈယဝ်ႉ။ ၽူဝ်ၵေႃႈ ႁမ်ႉဢဝ်လၢႆးၵႅမ်ႈႁႅင်းၼႃႇၼေႃႈ ဢဝ်ထိုင်သၢႆၸႂ်ႁဵတ်းၼၼ်ႁေလႄႈ မၼ်းၵေႃႈ ယၢပ်ႇၵႂႃႇတင်းသွင်ၵေႃႉၼၼ်ႉၼႃႇ။ ၽူဝ်ၵေႃႈ လႆႈၵႂႃႇယူႇၼႂ်းၶွၵ်ႈ ႁဵတ်းၸိူင်ႉၼႆၼႃႇ။ မႃးထႅင်ႈၶႃႈ ထွမ်ႇယူႇၵူႈဝၼ်းၵူႈတွၼ်ႈၶႃႈ။ ဢူဝ်းႁူဝ်း လီတႄႉၶႃႈ။ မႃးထႅင်ႈၶႃႈ ပၼ်ႁႅင်းမၢဝ်ႇတႆးတဵမ်တီႈၶႃႈ ပၼ်ပႃးႁူဝ်ၸႂ်တႆး ႁၵ်ႉတႆး။ ဢေႃႈၶႃႈ ယိၼ်းၸူမ်းၶႃႈ။ ၵေႃႈပဵၼ်လွင်ႈတီႈလီၶႃႈၼေႃႈ ၵူၼ်းၼုမ်ႇတီႈဢၼ်မီးၼမ်ႉၸႂ်ႁၵ်ႉၸိူဝ်ႉၶိူဝ်းၼႆႉၼေႃႈ မီးၼမ်ႉၸႂ်ၶႂ်ႈႁဵတ်းပၼ်တူင်ႇဝူင်း ႁဵတ်းၸိူင်ႉၼႆၼႃႇ။ ၼႂ်းတူင်ႇဝူင်းႁဝ်းၶႃႈၼႆႉ ပေႃးဝႃႈမီးၵူၼ်းတီႈမီးၼမ်ႉၸႂ်ဝူၼ်ႉၸိူင်ႉၼႆၼမ်ၼမ်ၼႆ မၼ်းလီၶႃႈၼႃႇ။ ဢမ်ႇဝႃႈႁဝ်းၶႃႈတေလၢတ်ႈတေႁဵတ်းတေသၢင်ႈဢီႈသင်ၼႆ ဝူၼ်ႉပႃးတႃႇပိူၼ်ႈၼႆၼေႃႈ ဝူၼ်ႉတႃႇပိူၼ်ႈတႃႇႁဝ်း ဢၼ်ဝႃႈၼႃႇ။ မႃးထႅင်ႈၶႃႈ မႂ်ႇသုင်ၶႃႈၼွင်ႉဢူၺ် ပီႈပၼ်ႁႅင်းၼွင်ႉယူႇ ပၼ်ပႃးႁူဝ်ၸႂ်တႆး ႁၵ်ႉတႆး သူႈတေႃႇ သူႈသိုပ်ႇၵႂႃႇ လွပ်ႈထီႉသွင်ၶႃႈ ႁႂ်ႈဢွင်ႇပေႉၶႃႈ။ ဢေႃႈၶႃႈ ၶႃႈ ဢၼ်ၼႆႉၵေႃႈ ပၼ်ႁႅင်းၸႂ် ပီႈၸၢႆးၸမ်ထုၼ်းမႃးၼႆၶႃႈၼေႃႈ။ ဢၼ်ၶႅင်ႇၵႂႃႇမိူဝ်ႈဝၼ်းထီႉ 21 ၼႆႉ ပဵၼ်ပၢင်ထီႉၼိုင်ႈ ယဝ်ႉၵေႃႈ တေ တေမီးယူႇထႅင်ႈသီႇပၢင်ၼႆၶႃႈဝႃႈ။ ၼိုင်ႈပီၼႆႉ ပိူၼ်ႈၸတ်းႁဵတ်းၼႆႉ ပဵၼ်ႁႃႈပၢင် ႁဵတ်းၼႆၶႃႈၼေႃႈ။ မၼ်းၸၢႆးၵေႃႈ တေသိုပ်ႇၶႅင်ႇၵႂႃႇထႅင်ႈ ႁဵတ်းၼႆဢေႃႈ။ ဢၼ်တႄႉမၼ်းယဝ်ႉၼႆႉၶႃႈၼႃႇ လွင်ႈလဵၼ်ႈႁႅင်းၼေႃႈ ပိူၼ်ႈႁွင်ႉဝႃႈ လဵၼ်ႈႁႅင်း သပွတ်ႉၼႆႉ ပဵၼ်လွင်ႈတီႈလီၶႃႈၼႃႇ၊ ၵေႃႈပဵၼ်လွင်ႈတီႈလီပၼ်ႁႅင်း ၸိူင်ႉၼင်ႇဝႃႈၼၼ်ႉယဝ်ႉဝႃႈ။ မႂ်ႇသုင်ၶႃႈ မဵဝ်းၵူၼ်းမီးၶဝ်ၼႆႉ မီးၶွၼ်ႇတူဝ်ႇယူႇၶႃႈဢေႃႈဝႃႈ။ဢေႃႈ ၵူၼ်းမီးၶဝ်ၼႆႉ ၶဝ်မီးၶွၼ်ႇတူဝ်ႇဝႃႈ သင်ဝႃႈ ႁဵတ်းၸိူင်ႉၼႆၼေႃႈ ၶွၼ်ႇတူဝ်ႇဝႃႈ ဝႃႈၼႆၼေႃႈ။ ဢေႃႈ မႅၼ်ႈယဝ်ႉၶႃႈ။ တူင်ႉၼိုင်ႈၵၼ်မႃးလႆႈၶႃႈၼေႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 25 လိူၼ်ထီႉ 6 ၼႆၼေႃႈ ၶၢဝ်းယၢမ်းၵေႃႈ ဝႆးၼႃႇ ဢမ်ႇႁိုင်သင်ၼႆၵေႃႈ ဢူဝ်ႈ မိူဝ်ႈလဵဝ် ပေႃးပဵၼ်ၶိုင်ႈပီယဝ်ႉၼေႃႈ ဢမ်ႇႁိုင်သင်ၼႆၵေႃႈ တေၶဝ်ႈဝႃႇယဝ်ႉ ႁဵတ်းၸိူင်ႉၼႆဢေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ပီႈပီႈၼွင်ႉၼွင်ႉႁဝ်းၶဝ် ထွမ်ႇၵၼ်ယူႇ တီႈလႂ်တၢင်းလႂ်ၽွင်ႈၼႆၶႃႈဢေႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတူၺ်း ၵမ်းတွၼ်ႈ ၵမ်းတွၼ်ႈၶႃႈၼႃႈ။ ၶွမ်းမႅၼ်ႉ တီႈဢၼ်မၼ်းၶျူဝ်း တီႈမၼ်းၼႄမႃး တီႈမၼ်းၼႄဝႆႉၼၼ်ႉတႄႉၵေႃႈ လႆႈဢၢၼ်ႇယဝ်ႉၵႂႃႇ သဵင်ႈမူတ်းယဝ်ႉၶႃႈ။ ၵမ်းၼႆႉတႄႉၵေႃႈ တေမႃးဢၢၼ်ႇၵမ်းတွၼ်ႈ တီႈဢၼ်မႃးဢၢၼ်ႇၵမ်းတွၼ်ႈၼႆႉ ဢီႈသင်ၵေႃႈ မၼ်းတေဢမ်ႇၸၢင်ႈတဵပ်းပၼ်ႁူဝ်ၸႂ်ၼႆၶႃႈၼေႃႈ။ တီႈလႄႇပၢင်ႇလၢႆႇၼမ်ဝႃႈ မိူင်းႁဝ်းဢႃႈ ငပလီႇ ၶျွင်းတႃႇ ၵေႃႇတွင်း ဢမ်ႇၼၼ်ၵေႃႈ ၵေႃႇသွင် မဵၵ်ႉ ၸႃႉၵႂႃႇ ၸိူဝ်းၼႆႉၶႃႈ။ ဢေႃႈ ဝၼ်းၼၼ်ႉၼေႃႈ ယိၼ်းၸူမ်းယႂ်ႇၼမ်ၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆႉၶႃႈၼေႃႈ။ ၶႃႈ ႁၢင်ႈလီဢႃႈၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆႉၼေႃႈ။တၢင်းႁၼ်ထိုင်ဢၼ်လႂ်တီႈမၼ်းတူၵ်းႁူင်တူၵ်းႁၢႆၵေႃႈ ယွၼ်းၼွမ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ၶႃႈႁဝ်းၼႆႉၵေႃႈ တေမႃးဢၢၼ်ႇၸွမ်း ၶွမ်းမႅၼ်ႉ ၵမ်းႁူဝ် ၵမ်းႁူဝ် ၵမ်းၶလိပ်ႉ ၵမ်းၶလိပ်ႉ ႁဵတ်းၸိူင်ႉၼႆၼႃႇ။ လီတႄႉတႄႉၶႃႈ တီႈပီႈၼွင်ႉႁဝ်းၶဝ် ထွမ်ႇပၼ်ႁႅင်းယူႇၵူႈမိူဝ်ႈၵူႈဝၼ်း ပၼ်ဢဵၼ်ပၼ်ႁႅင်းၵၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈ ပၼ်ႁႅင်းၵၼ် ယုၵ်ႉယွင်ႈၵၼ် လႆႈၸိူင်ႉၼႆ မၼ်းၵေႃႈတေလီၶႃႈၼႃႇ။ မၼ်းတေလီမႃးယဝ်ႉ လီမႃးထႅင်ႈ ႁဵတ်းၸိူင်ႉၼႆဢေႃႈ။ ယိၼ်းၸူမ်းၶႃႈ ပၼ်ႁႅင်းယူႇၶႃႈဝႃႈ ပၼ်ႁႅင်းပီႈၸၢႆးၸၢမ်ထုၼ်း မႃးထႅင်ႈၶႃႈ။ ယိၼ်းၸူမ်းၸွမ်းတႄႉၶႃႈ တီႈမီးလုၵ်ႈလီလၵ်းလႅမ်ၵတ်ႉၶႅၼ်ႇ လုၵ်ႈလီဢဝ်ပေႃႈမႄႈၶိုၼ်ႈၾႃႉ လုၵ်ႈႁၵ်ႉပေႃႈမႄႈ ပၼ်ႁႅင်းယူႇၶႃႈၼႆၼေႃႈ။ မႅၼ်ႈတႄႉၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၶႃႈၼႃႇ မၼ်းၸၢႆးၼႆႉၶုၵ်းၸႂ်လႆႈပေႃႈမႄႈၵမ်းလဵဝ်ၶႃႈၼေႃႈ။ ၶႃႈၼႆႉပဵၼ်လုၵ်ႈ ၸိုဝ်ႈပေႃႈၶႃႈဝႃႈၼႆ ၸိုဝ်ႈမႄႈၶႃႈဝႃႈၼႆၶႃႈၼႃႇ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ လီတႄႉၶႃႈ ႁူမ်ၸူမ်းၸွမ်းၶႃႈၼေႃႈ။ ပေႃးဝႃႈႁၼ်ၵူၼ်းၼုမ်ႇႁဝ်းၶႃႈ ပဵၼ်ၵူၼ်းလီၵူၼ်းၵတ်ႉၵူၼ်းၶႅၼ်ႇၼႆၵေႃႈ မၼ်းၵေႃႈႁူမ်ၸူမ်းၸွမ်းၼေႃႈ ၸိုၼ်ႈၸႂ်ၸွမ်း ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ။ ၵမ်းၼႆႉသမ်ႉ တေမႃးဢၢၼ်ႇၼႂ်းတၢင်းႁၼ်ထိုင် တီႈဢၼ်ဝႃႈ တွင်ႉၾႃႉပဵၼ်သီလႅင် သီလႅင်သီၶႂၢင်ႇၼႆၼေႃႈ။ ထွမ်ႇငိၼ်းယဝ်ႉ ဢီးလူၵၼ်ၼႃႇၶႃႈၼေႃႈ။ ၽဝႁႅင်းၵၢၼ်ယၢၼ်မိူင်းၼႆႉၼႆဝႃႈ မႅၼ်ႈဢေႃႈ လီဢီးလူတႄႉ ပေႃးဝႃႈတူၺ်း ဢၼ်ပီႈၼွင်ႉႁႅင်းၵၢၼ်ယူႇသဝ်းၶႃႈၼေႃႈ ၸွမ်းၶႅမ်ႉ ၸွမ်းႁၢင်ႈၼႆႉ မၼ်းၼႃႇၸႂ်တႄႉၼေႃႈ ၶၢဝ်းၾူၼ်ၼႆႉ မၢင်တီႈၼႆႉ ၾူၼ်ႁူဝ်ၼႃႇ ပေႃးဝႃႈမႆႈ ၶၢဝ်းမႆႈၼႆႉၵေႃႈ ဢလူဝ်း မၼ်းမႆႈၼႃႇၼေႃႈ မႆႈတႄႉမႆႈဝႃႈ ဢၼ်မုင်းမၼ်းၵေႃႈပဵၼ်လဵၵ်း ဢၼ်ၵၢင်မၼ်းၵေႃႈပဵၼ်လဵၵ်းၼႆ ၵမ်းၼၼ်ႉလႄႈ ၶႃႈႁဝ်းတႄႉၵေႃႈလၢတ်ႈ ၵႆႉလၢတ်ႈတႃႇသေႇၼေႃႈဝႃႈ ပီႈၼွင်ႉႁဝ်းၶဝ် တီႈဢၼ်လႆႈယူႇဝႆႉတီႈ ဝၢၼ်ႈၵိူတ်ႇမိူင်းၼွၼ်း မိူင်းတႆး လႆႈယူႇႁိူၼ်းဝႃႈ သင်ဝႃႈပဵၼ်ၽုၵ်ႈ သူၼ်ႇဝႃႈၵၢမ်ႇလီၶႃႈၼႃႇ သွၼ်ဝႃႈၵၢမ်ႇလီ မိူဝ်ႈလဵဝ်ၼႆႉ ၶႅၼ်းၼႃႇၶႃႈ ပေႃးႁႄႉဝၼ်းဝၼ်းၶႃႈ တေဢဝ်ၶေႃႈမုၼ်းႁေၵေႃႈ မႃးသျႄးၼႄၼၼ်ႉၶႃႈၼႃႇၼေႃႈ။ ဢိင်ၼိူဝ်ငဝ်းလၢႆးလၢႆလၢႆလွင်ႈႁေၵေႃႈ တွၼ်ႈတႃႇၵူၼ်းတီႈဢၼ်မီးတီႈလိၼ်တီႈႁိူၼ်းဝႆႉၼႂ်းမိူင်းတႆးၼႆႉ သွၼ်ဝႃႈ ဢုၼ်ႇၸႂ်တႄႉဝႃႈ မိူဝ်ႈလဵဝ်ၼႆႉၼႆႉၼႃႇ။ မႃးထႅင်ႈၶႃႈ တၢင်းၽိတ်းဢမ်ႇမီး ႁႃတၢင်းၽိတ်းဢမ်ႇႁၼ်ဝႃႈ သမ်ႉငိၼ်းၵႂၢမ်းၶဝ်ႈႁူ ဢမ်ႇထုၵ်ႇၸႂ်သေႇသေႇဝႃႈဢေႃႈၶႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ တူၵ်းၶွၵ်ႈလိူၼ်ၼႆႉ မၼ်းဢမ်ႇငၢႆႈငၢႆႈၶႃႈဝႃႈ။ ဢေႃႈ ဝႃႈၼၼ်ၼေႃႈ။ ၶႃႈ မိူဝ်ႈလဵဝ်ၼႆႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ ပိူၼ်ႈၵေႃႈတေ ဢုပ်ႇဢူဝ်းၵၼ်ၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ ပၼ်တၢင်းႁၼ်ထိုင်မႃးတီႈၽူႈၸၢႆးၵေႃႉၼၼ်ႉၼေႃႈ မိုဝ်းယၢဝ်းႁေၵေႃႈ ယူႇယူႇႁေၵေႃႈ ၺႃးၶွၵ်ႈၵႂႃႇႁႄႉၼႆၼႃႇ ၺႃးၶွၵ်ႈ ၼၼ်ႉၼႃႇ မၼ်းလႃႈလီႈႁဵတ်းဢမ်ႇလႆႈၶႃႈ ၵူၺ်းမၢင်ပွၵ်ႈၼႆႉ တီႈၼွၵ်ႈမိူင်းၼႆႉၶႃႈၼႃႇ ဢမ်ႇဝႃႈတေပဵၼ်လွင်ႈ မိုဝ်းယၢဝ်းၼေႃႈ မိုဝ်းယၢဝ်းလႃႈလီႈၵႂႃႇတိူဝ်ႉသႂ်ႇပိူၼ်ႈ ႁဵတ်းၸိူင်ႉၼႆၼႃႇ ပေႃးယဝ်ႉၵေႃႈ လွင်ႈလၢတ်ႈတၢင်းၸႃၼႆႉၼႃႇ ပေႃးဝႃႈႁဝ်းလၢတ်ႈတႆႈသိၼ်ႈတႆႈသိူဝ်ႈၸိူင်ႉၼႆ မၢင်ၵေႃႉၼႆႉ ၶဝ်ဢမ်ႇၸိူၵ်ႈၼႆ ၶဝ်တေဢဝ်ၵႂႃႇၸွႆးတြႃး ႁဵတ်းၸိူင်ႉၼႆၼၼ်ႉ မၢႆမီႈမိူင်းပိူၼ်ႈႁမ်ႉ ပိူၼ်ႈႁဵတ်းတႄႉၼေႃႈ မၢႆမီႈဢွၵ်ႇဝႆႉယဝ်ႉၼႆၵေႃႈ ပေႃးၵႂႃႇတိူင်ႇၵေႃႈ ႁၢမ်ႈၺႃးတႄႉႁဵတ်းၼႆၶႃႈၼႆႉၼႃႇ။ ဢေႃႈၶႃႈ တွင်ႈတၵ်ႉၵၼ်ပၼ်လႄႈၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈၵေႃႈ ယူႇတီႈလႂ်တၢင်းလႂ်မိူင်းလႂ်သေဢမ်ႇဝႃႈၼေႃႈ ႁဝ်းၶႃႈမီးၾိင်ႈယႅင်ႇငႄႈ ၸွမ်းၼင်ႇပူႇမွၼ်ႇၼၢႆးယႃႈႁဝ်းသွၼ်ဝႆႉၼႆႉ မၼ်းလီၼႃႇၼႆၶႃႈဢေႃႈ။ ၵၢင်ၶမ်ႈဢမ်ႇလီမိပ်ႇၸွမ်းဢဵၼ် တႆးမိူဝ်ႈၵွၼ်ႇၵႄႈလၢတ်ႈဝႆႉ။ ဢေႃႈ ဝႃႈၼၼ်ၶႃႈၼေႃႈ။ ဢေႃႈ ၼႃႇ ဢၼ်ၵူၼ်းၵေႃႉၼၼ်ႉၼႃႇ ပၼ်မေး ႁႂ်ႈမေးမိပ်ႇႁေၵေႃႈ ဢဝ်ၵႂႃႇဢဝ်မႃးၼႆႉ ဢွၵ်းဢေႃၼႆႉ သဵင်ႈၵႂႃႇၼႆဝႃႈၼၼ်။ ဢၼ်ၵူၼ်းႁဝ်းၶႃႈၼႆႉသမ်ႉ ဢွၵ်းဢေႃႁဝ်းၼႆႉ မၼ်းႁဵတ်းၵၢၼ်ၼမ်ၶႃႈလူးၼေႃႈ၊ မၼ်းသင်ႇ မၼ်းၶွၼ်ႇထရူဝ်ႇဝႃႈႁင်ဝႃႈ ႁဵတ်းၸိူင်ႉၼႆ။ ပေႃးဝႃႈဢွၵ်းဢေႃဢမ်ႇႁဵတ်းၵၢၼ်ၵေႃႈ မၼ်းၵေႃႈတိူဝ်ႉႁႅင်း ၸိူင်ႉဝႃႈၼၼ်ယဝ်ႉၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ပီႈပီႈၼွင်ႉၼွင်ႉႁဝ်းၶဝ်။ မိူဝ်ႈလဵဝ်ၼႆႉ တီႈၼႂ်းမိူင်းထႆး ပိူၼ်ႈထတ်းႁႅင်းတႄႉယဝ်ႉၼေႃႈဝႃႈ။ မႅၼ်ႈဢေႃႈ။ ဢူဝ်ႈ ထတ်းလၢႆၸိူဝ်ႉလၢႆပိူင်ၶႃႈၼႃႇ။ လွင်ႈဝတ်းလွင်ႈဝႆႉဝႃႈ ႁဝ်းဝႃႈႁဵတ်းၸိူင်ႉၼႆၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ။ မၼ်းၼၢင်းပဵၼ်ၶႄႇ ပိူၼ်ႈတေလႆႈဝႆႈမၼ်းၼၢင်းဝႃႈ။ ဢလူဝ်း ထွမ်ႇၶၢဝ်ႇၼႆႉ ၶူဝ်ၵေႃႈၶႂ်ႈၶူဝ် ႁႆႈၵေႃႈ မၼ်းမိူၼ်ႁိုဝ်ၵေႃႈဢမ်ႇႁူႉၼေႃႈ။ ႁူမ်ႈၸႂ်ဢႃႈ မိူၼ်ၸိူင်ႉဝႃႈ ၶျူဝ်းၼႆႉ ပိူၼ်ႈၼႆႉ တူၺ်းလႄႈ ဢဝ်ႁၢင်ႈၸွမ်ပိဝ်ၶျူဝ်းၼႆႉ ပိူၼ်ႈၼႃႇ တူၺ်းၼႄႇ ႁဝ်းလႆႈပဵၼ်ၶႄႇၼႆႉ။ ဢၼ်လွင်ႈတၢင်းမၼ်းတႄႉၵေႃႈ မၼ်းပဵၼ်ပိုၼ်ႉတီႈဢႅဝ်ႇလႄႇၼၼ်ႉၼႃႇၼေႃႈ။ ပိုၼ်ႉတီႈဢႅဝ်ႇလႄႇ မၢင်တီႈၼႆႉ ပေႃးဝႃႈထၢႆႇၶႅပ်းႁၢင်ႈၼႆ မၼ်းတေလႆႈၼႅတ်ႈထၢႆႇႁေ ပေႃးႁဝ်းထၢႆႇယဝ်ႉၵေႃႈ ပိူၼ်ႈၵေႃႈတေမႃးထၢႆႇၸွမ်းႁေၼႆႉ ႁဵတ်းၸိူင်ႉၼႆၼေႃႈ။ ၵူၼ်းပႂ်ႉတေႃႇ ၵူၼ်းပႂ်ႉထၢႆႇမၼ်းၼမ်ႁေၼႆၼၼ်ႉၼႃႇ။ ၵမ်းၼႆႉ မၼ်းၼၢင်းႁၢမ်ႈထၢႆႇၶႅပ်းႁၢင်ႈႁိုင်ၼႆဝႃႈၼၼ် ပိူၼ်ႈၵေႃႈမႃးၾၢင်ႉမၼ်းၼႃႇ ပိူၼ်ႈမႃးပၼ်ၾၢင်ႉမၼ်းၼၢင်း။ ၵမ်းၼႆႉ မၼ်းၼၢင်းၵေႃႈ ပေႃးၶႂ်ႈႁၢၼ်ႉၸႂ်ႁဵတ်းၼႆၵႂႃႇ ယဝ်ႉၵေႃႈ မၼ်းၼႄဝႃႈ ၼႄႈၼႄႈ ႁဝ်းၼႄႈ ပဵၼ်ၶႄႇၼႄႈ ႁဵတ်းၼႆဝႃႈ။ မႃးထႅင်ႈၶႃႈ။ မၼ်းၵေႃႈယၢမ်ႈယူႇမိူင်းၶႄႇၶဝ်သေ ထၢင်ႇဝႃႈမီးၶဝ်ၵူၺ်းယူဝ်ႉ ပဵၼ်ပေႃႈလဵင်ႉမႄႈလဵင်ႉပိူၼ်ႈ မၼ်းၶျူဝ်းၼႄၸိူင်ႉၼၼ်ၵေႃႈ ႁႂ်ႈပိူၼ်ႈႁၼ်ထိုင်ဝႃႈ ၶႄႇၼႆႉဢမ်ႇမီးပၢႆးဝူၼ်ႉၸၼ်ႉသုင် လၢႆးယဵင်ႈငႄႈဢွၼ်ႇဢွၼ်ႇၼၼ်ႉ ၶႄႇဢမ်ႇမေႃဝႃႈ လၢတ်ႈသိုဝ်ႈၵေႃႈ ပဵၼ်ၵူၼ်းၸၼ်ႉတႅမ်ႇၼၼ်ႉယဝ်ႉၼႆၶႃႈဝႃႈ။ ဢေႃႈ ယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃး။ ဢေႃႈ ၼၼ်ႉၼေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ မၼ်းပဵၼ်လိုဝ်းလင်ၵႂႃႇၸၼ်ႉလူၵ်ႈဢေႃႈၶႃႈၼႃႇ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုတ်ႇမႃးတီႈ ဝေႃးၾေႃးရမ်ႇ ႁဵတ်းၼႆ မၼ်းပဵၼ်ၶၢဝ်ႇၼွၵ်ႈမိူင်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ မိူဝ်ႈလဵဝ်ၵေႃႈ ပိူၼ်ႈၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်တင်းၼမ်တင်းလၢႆၼေႃႈ။ ၵေႃႈဝႃႈ ဢူဝ်ႈ ၸိူင်ႉၼၼ်ႁႃႉ ၸိူင်ႉၼႆႁႃႉ သင်သင်ႁဵတ်းၼႆၼၼ်ႉၼေႃႈ။ ၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ဢေႃႈ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။